ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆး ၸိူဝ်းဢၼ်လႆႈမီးၶၢဝ်းယၢမ်း လိုဝ်ႈၵိၼ်ၶဝ်ႈဝၼ်းယဝ်ႉသေလႄႈ ၵူၼ်းႁဝ်းၶႃႈ In Love Tai Channel ၼႆႉ တေဢဝ်ၶၢဝ်ႇငၢဝ်း မႃးပွင်ႇဢုပ်ႇဢူဝ်း ႁႂ်ႈပီႈၼွင်ႉၶဝ် လႆႈႁူႉႁၼ်ထိုင် သင်ၸိူဝ်ႉဝႃႈ ၶဝ်ႈမႃးယဝ်ႉၼႆ ၶိုၼ်းတွင်ႈတၵ်ႉၵၼ်ၶႃႈၼေႃႈ။ ယူႇဝႆႉတီႈလႂ် ယူႇလီၵိၼ်ဝၢၼ် ၵတ်းယဵၼ်သမ်ႇသႃႇ မီးပၢင်ဢုပ်ႇဢူဝ်းၸိူင်ႉႁိုဝ် ၶႂ်ႈတွင်ႈတၵ်ႉ ၶႂ်ႈႁႂ်ႈႁဝ်းၶႃႈၼႃႇ လႆႈႁူႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶိုၼ်းဢုပ်ႇဢူဝ်းတွင်ႈတၵ်ႉၵၼ်။ သင်ၸိူဝ်ႉဝႃႈ ထွမ်ႇယူႇၼႂ်းမိူင်းတႆးၼႆ ၼဵၵ်းၼမ်ႇပၢတ်ႈ 3။ ပေႃးဝႃႈလႆႈထွမ်ႇယူႇၼႂ်းမိူင်းၽၢၵ်ႈၼိူဝ် တၢင်းၵဵင်းမႂ်ႇၼႆ 2 ၼႆၶႃႈၼႃႇ၊ ပေႃးတၢင်းမိူင်းၵွၵ်ႇၼႆ ၼမ်ႇပၢတ်ႈ 1 ၼႆၶႃႈ ပီႈၼွင်ႉၶႃႈ။ ဝၼ်းၼႆႉၵေႃႈ ပဵၼ်ထႅင်ႈဝၼ်းၼိုင်ႈၼႆၶႃႈၼေႃႈ၊ ပဵၼ်ဝၼ်းထီႉ 26 ၸမ်တေႁွတ်ႈ 27 တေႁွတ်ႈဝၼ်းတပ်ႉမတေႃႇသိုၵ်းမၢၼ်ႈ တေပဵၼ်လွင်ႈၸိူင်ႉႁိုဝ်ဢွၵ်ႇမႃးၼႆၶႃႈၼႃႇ။ ဢၼ်ၸိူင်ႉၼင်ႇ သိုၵ်းမၢၼ်ႈတပ်ႉမတေႃႇ ၶဝ်ၵေႃႈတေလႆႈသတႅင်းသၼ်ယႃႇၼုၽၢပ်ႈၼႃႇ မီးၵွင်ႈၵၢင်ႇၸိူင်ႉႁိုဝ်ၼႆၵေႃႈ တေလႆႈဢွၵ်ႇမႃး ပႄႉၼႄႁႂ်ႈၵူၼ်းၼႂ်းၵမ်ႇၽႃႇ ႁႂ်ႈၵူၼ်းၸိူဝ်းဢၼ်ၼႃႇ ပဵၼ်သိုၵ်းသေၵေႃႈလီ ပဵၼ်သင်ၵေႃႈလီၼႆႉ ႁႂ်ႈပေႃးလႆႈမီးတၢင်းၵူဝ်ဝႃႈ ၶဝ်မီးၼႃႇ ဢမ်းၼၢတ်ႈၼႆၶႃႈ။ မိူဝ်ႈၽုၵ်ႈတႄႉ တေပဵၼ်ႁိုဝ်ၼႆၵေႃႈ ၶႅၼ်းတေႃႈပီႈၼွင်ႉၶဝ်ၼႃႇ ဝႆႉတူဝ်ဝႆႉၶိင်းသေလႄႈ ဝႆႉသတိလီလီၼႆၶႃႈၼေႃႈ။ မိူဝ်ႈၼႆႉ တေယွၼ်းၶၢဝ်းယၢမ်းပီႈၼွင်ႉၶဝ်သေလႄႈ တေလႆႈမႃးဢုပ်ႇဢူဝ်းလွင်ႈ ၵၢၼ်သုၵ်ႉယုင်ႈၼႃႇ ပိူၼ်ႈႁွင်ႉဝႃႈ သင်ၶရၢမ်းၼႂ်းၵၢင်မိူင်းၼႆၶႃႈၼႃႇ ဢၼ်ပဵၼ်ဝႆႉယူႇယၢမ်းမိူဝ်ႈလဵဝ်ၼႆၶႃႈ ပီႈၼွင်ႉၶႃႈ။ ၵၢင်မိူင်းၼႆႉ ပဵၼ်ႁိုဝ်ဝႆႉၼႃႇၼႆ ၼိုင်ႈ ၵူၼ်းမိူင်းၵေႃႈ ဢွၵ်ႇမႃးၼႄၵၢင်ၸႂ်ၼႃႇ ၶတ်းၶႂၢင် တေႃႇသူႈတပ်ႉမတေႃႇသိုၵ်းမၢၼ်ႈၼႃႇ ဢၼ်ၼႆႉၵေႃႈ ပဵၼ်တၢင်းသုၵ်ႉသၵ်ႉဝႆႉယူႇၼႂ်းၵၢင်မိူင်းၼႃႇ မႃးမၼ်းတလေးသေလႄႈ တႃႈၵုင်ႈ တွင်ႇၵျီး မိူဝ်ႈဝႃးၵေႃႈ မီးၵၢၼ်တီႉယွပ်း ပီႈၼွင်ႉၼႂ်းတွင်ႇၵျီးၼႃႇ ၵေႃႈဝႃႈသိုၵ်းမၢၼ်ႈၶဝ်ႁဵတ်းၼၼ်ၶႃႈၼေႃႈ။ ယဝ်ႉၵေႃႈ လႆႈႁၼ်ၶၢဝ်ႇငၢဝ်းဝႃႈ တၢင်းၵဵင်းတုင်သေလႄႈ တၢင်းတႃႈၶီႈလဵၵ်းၼႆႉၵေႃႈ တပ်ႉမတေႃႇသူင်ႇသိုၵ်း ဢၼ်ပိူၼ်ႈႁွင်ႉဝႃႈ ၽဵတ်ႉၶျၶၢတ်ႈၼႃႇ ၵူၼ်းဢၼ်ႁႅမ်လႆႈ မႄးၵႃႈထၢင်ႇယုင်းၼႆၶႃႈဝႃႈၼႃႇ ယႃႇပေဝႃႈၵူၼ်းၶႃႈၼႃႇ ယုင်းဝႃႈ မႃမႅဝ်းဝႃႈၵေႃႈ ႁႅမ်လႆႈၶႃႈဝႃႈ။ ဢၼ်ၼႆႉပဵၼ်ၽူႈႁတ်းႁၢၼ် ၽူႈၵတ်ႉၶႅၼ်ႇၶဝ်ဝႃႈ ဢၼ်မၢၼ်ႈတပ်ႉမတေႃႇလႆႈသူင်ႇမႃး မိူဝ်ႈၽုၵ်ႈၼႆႉ ပဵၼ်ဝၼ်းယႂ်ႇ ဝၼ်းဢယေးယႂ်ႇ ၼႂ်းၵွင်တပ်ႉ တပ်ႉမတေႃႇသိုၵ်းမၢၼ်ႈၼႆၶႃႈ ပီႈၼွင်ႉၶႃႈ။ ၶဝ်ႈမႃးယဝ်ႉ တွင်ႈတၵ်ႉၼႆၶႃႈၼေႃႈ။ ဢေႃႈ ၼိုင်ႈၼိုင်ႈၼႆၶႃႈၼႃႇ ၼွင်ႉယိင်းႁၵ်ႉႁဝ်း ယူႇဝႆႉတီႈမိူင်းၵွၵ်ႇၼႆၶႃႈၼႃႇ။ ႁဝ်းၶႃႈတေပႂ်ႉမုင်ႈမွင်းၸၢမ်းတူၺ်း ဢၼ်ယူႇဝႆႉတီႈၼႂ်းမိူင်းတႆး မႂ်ႇသုင်ၶႃႈ ၵူႈၵေႃႉၶႃႈၼႃႇ။ ပေႃးၶဝ်ႈမႃးၼႆ ႁဝ်းၶႃႈတေ ၵူဝ်ပီႈၼွင်ႉၶဝ် သူင်ႇသျႄးပၼ်။ မိူဝ်ႈၼႆႉ တေယွၼ်းဢုပ်ႇဢူဝ်းၼႃႇ လၢတ်ႈလွင်ႈ ၵၢၼ်သိုၵ်း ၵၢၼ်သုၵ်ႉယုင်ႈၼႃႇ။ မိူဝ်ႈၵႆႈ ႁဝ်းၶႃႈလၢတ်ႈၽၢႆႇတၢင်း တႃႈၵုင်ႈၼႃႇ မၼ်းတလေး တွင်ႇၵျီးၼႃႇ ဢၼ်ၼႆႉၵေႃႈ မိူဝ်ႈဝႃး ပဵၼ်ဝၼ်းဢၼ်ပိူၼ်ႈႁဵတ်းသင်ၶႃႈၼႃႇ ဝၼ်းဢၼ်သုၵ်ႉယုင်ႈထႅင်ႈမဵဝ်းၼိုင်ႈ ယဝ်ႉၵေႃႈ ပဵၼ်ဝၼ်းထီႉပူၼ်ႉမႃး 24 ၼၼ်ႉၼႆၶႃႈၼႃႇ ၵေႃႈပဵၼ်ဝၼ်းဢၼ်ၶဝ်လႆႈၼႃႇ မီးၵၢၼ်ဢွၵ်ႇမႃးၶတ်းသၢၼ် ဢမ်ႇဢုပ်ႇဢူဝ်းဢႃႇၼႃႇ ဢမ်ႇဢွၵ်ႇႁိူၼ်း ဢမ်ႇတူင်ႉၼိုင်သင်သေမဵဝ်း ၵႃးၵေႃႈဢမ်ႇတူင်ႉၼိုင် ၵၢၼ်ပႆၵေႃႈဢမ်ႇတူင်ႉၼိုင်ၼႆၶႃႈၼႃႇ။ ဢၼ်ၼၼ်ႉၵေႃႈပဵၼ်ၵၢၼ်ၶတ်းသၢၼ် သၢၼ်ၶတ်းဝႆႉထႅင်ႈမဵဝ်းၼိုင်ႈၼႆၶႃႈ။ မိူဝ်ႈၼႆႉတေယွၼ်းဢုပ်ႇဢူဝ်းႁူဝ်ၶေႃႈလွင်ႈတပ်ႉသိုၵ်းၸိုင်ႈတႆး ယၢမ်းၼႆႉမၼ်းမီးၵၢၼ် ၽွၼ်းပရယူတ်ႇ ယဝ်ႉၵေႃႈလၢႆးလႆႈဢၼ်ၶဝ်ႈမႃးၵဵဝ်ႇၶွင်ႈ ဢၼ်မႃးသုၵ်ႉသၵ်ႉ ႁဵတ်းႁႂ်ႈမၼ်းမီးၵၢၼ်တိုၵ်းတေႃးၵၼ်ယူႇၼႃႇ တင်းၽၢႆႇ SSPP ယဝ်ႉၵေႃႈ RCSSA ၼႃႇ ၽၢႆႇ SSPP လႄႈ တင်း TNLA ၼႃႇ TNLA ၼႆႉ ၶဝ်ၸိူဝ်းၼႆႉသွင်ၸုမ်းၼႆႉ ပွင်ၵၼ်။ မိူဝ်ႈၼႆႉၶႃႈ တေဢဝ်မႃးယွၼ်းတေႃႇတႆႈၶႃႈ လၢတ်ႈၼႄပီႈၼွင်ႉၶဝ် လႆႈႁူႉႁၼ်ထိုင်ဝႃႈ ၵွပ်ႈယၢမ်းၼႆႉ SSPP လႄႈ TNLA ၼႆႉ ၶဝ်ႁဵတ်းသိုၵ်း တႃႇၸွႆႈလိူဝ်ၵူၼ်းမိူင်းႁႃႉ တႃႇၸိူင်ႉႁိုဝ်ၼႆၶႃႈ။ ယဝ်ႉၵေႃႈ ႁဵတ်းသင်လႄႈ သမ်ႉမႃး တိုၵ်းတေႃး RCSSA ၵေႃႈဝႃႈသင်ၼႆၶႃႈဝႃႈၼႃႇ ၵေႃႈဝႃႈသင်ၼႆ မိူဝ်ႈၼႆႉ ယဝ်ႉၵေႃႈ လွၵ်းလၢႆး ဢၼ်ႁဝ်းၶႃႈတေမႃးၶွတ်ႇယွတ်ႈ ၶေႃႈထူၼ်ႈသွင် မိူဝ်ႈၼႆႉၶႃႈၼႃႇ ဢုပ်ႇသွင်ႁူဝ်ၶေႃႈ ၵေႃႈဝႃႈ ၽွၼ်းပရယူတ်ႇလၢႆးလႆႈဝႃႈၼႃႇ တၢင်းႁဵတ်းတၢင်းသၢင်ႈ ဢၼ်မီးဝႆႉယူႇၼႃႇ ဢၼ်မီးဝႆႉယူႇ တီႈၽၢႆႇၼိုင်ႈလႄႈၽၢႆႇၼိုင်ႈ ပဵၼ်လႆႈႁဵတ်းလႆႈ တၢင်းႁဵတ်းသေလႄႈၼႃႇ တၢင်းႁဵတ်းသေလႄႈၼႃႇ သူပ်းလၢတ်ႈၼႆႉ မိူၼ်ၵၼ်ၶႃႈၼႃႇ။ သူပ်းတႄႉလၢတ်ႈဝႃႈ ပဵၼ်ၵၢၼ်ၼႃႇ မီးဝႆႉပုၼ်ႈတႃႇႁႄႉၵင်ႈ ပုၼ်ႈတႃႇမိူင်းတႆး ၸိုဝ်ႈမၼ်းဝႃႈႁိုဝ်ၶႃႈ။ ၽၵ်းပႃႇတီႇၼႆၶႃႈၼႃႇ မၼ်းႁွင်ႉဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈ SSPP ပႃႇတီႇမႂ်ႇသုင်ၸိုင်ႈတႆးဝႃႈၼႃႇ။ ပေႃးဝႃႈၽႃႇသႃႇထႆးတႄႉ ပိူၼ်ႈႁွင်ႉဝႃႈ พรรคก้าวหน้ารัฐฉาน SSPP SSA ၼႆၶႃႈၼႃႇ။ ဢၼ်ၼႆႉၵေႃႈၼႃႇ ၵေႃႈဝႃႈ ၶဝ်မႃးတိုၵ်းတေႃး ၶဝ်မႃးယိုဝ်း RCSSA ၼၼ်ႉၼႆၶႃႈၼႃႇ တိုၵ်းပွင်တိုၵ်း TNLA ၼႃႇ ၵေႃႈဝႃႈ RCSSA ၼၼ်ႉ လႆႈလိုဝ်ႈၵၢၼ်ပိုတ်းယိုဝ်းဝႃႈၼႃႇ တီႈ တင်းတပ်ႉမတေႃႇသိုၵ်းမၢၼ်ႈဝႃႈၼႃႇ။ ဢၼ်ၼႆႉပဵၼ်လွၵ်းလၢႆး ဢၼ်ၶဝ်မႃးသုၵ်ႉယုင်ႈဢေႃႈလႄႈ ႁဵတ်းပဵၼ်ပၢင်တိုၵ်းဝႆႉယူႇ ၼႂ်းမိူင်းတႆးယၢမ်းမိူဝ်ႈလဵဝ်ၼႃႇ တင်းသီႇပေႃႉ။ ပေႃးလႆႈမီးၵူၼ်းမိူင်းပၢႆႈၽေး သုၵ်ႉသၵ်ႉလူင်လၢႆဝႆႉ ပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ၼႆၼႆၵေႃႈ တပ်ႉမတေႃႇထႅင်ႈသေ သမ်ႉမႃးမီးၽၢႆႇတၢင်းသိုၵ်းတႆး ဢၼ်မႃးတိုၵ်းတေႃး ဢၼ်မႃးသုၵ်ႉယုင်ႈ ႁဵတ်းႁႂ်ႈၵူၼ်းမိူင်း ႁဵတ်းႁႂ်ႈၵူၼ်းတႆး လႆႈပၢႆႈၽေးၼႃႇ။ ဢၼ်ၼႆႉၵေႃႈ ယွၼ်းဢဝ်မႃး ဢဝ်မႃးထွမ်ႇတူၺ်းၶႃႈ ၽၢႆႇတၢင်းသၽႃးၵွပ်ႇၵူႈရတ်ႉသျၢၼ်းၼႃႇ ဢမ်ႇၼၼ် ႁွင်ႉဝႃႈ RCSSA ၼႃႇ ပဵၼ်လွင်ႈၸိူင်ႉႁိုဝ်ၼႆ ပဵၼ်လွင်ႈၸိူင်ႉႁိုဝ်ၼႆ လွၵ်းလၢႆးၼႆႉ ၼိုင်ႈၼႃႇ မိူဝ်ႈလဵဝ်ၼႆႉၼႃႇ ၸိုဝ်ႈမၼ်းၵေႃႈ လႅၵ်ႈလၢႆႈၶႃႈ ၵွပ်ႇၵူႈရတ်ႉသျၢၼ်းဝႃႈၼႃႇ တႃႇတေႁဵတ်းႁိုဝ်လႄႈ တေလႆႈ မိူင်းလွတ်ႈလႅဝ်းၵွၼ်းၶေႃမႃး ဢၼ်ဝႃႈၼၼ်ႉၶႃႈၼႃႇ။ မိူၼ်ၸိူင်ႉ ပႃႇတီႇမႂ်ႇသုင်ၸိုင်ႈတႆးၼႃႇ ဢၼ်ၼႆႉတႄႉ မႂ်ႇသုင်လီလီဝႆႉၶႃႈၼႃႇ။ လႅၵ်ႈလၢႆႈ တႃႇတၢင်းၵႃႉ တႃႇတၢင်းၶၢႆၼႃႇ တႃႇပႆ ယူႇလႆႈၵိၼ်လီ ၶွင်တူဝ်ၸဝ်ႈၵဝ်ႇႁႃႉ ၸႂ်ႈႁႃႉ ဢမ်ႇၸႂ်ႈၼႆၶႃႈ။ မိူဝ်ႈၼႆႉႁဝ်းၶႃႈ ยินดีรับชมฟังอยู่ตลอด ဢေႃႈ ၸွႆႈသျႄးယဝ်ႉၶႃႈ။ ဢေႃႈ ၸူမ်းၶႃႈ ၸူမ်းၶႃႈ ပီႈသူၺ်ႇသူၺ်ႇယဝ်ႉၶႃႈၼေႃႈ။ ၵေႃႈဝႃႈၼႃႇ သၽႃးၵွပ်ႇၵူႈရတ်ႉသျၢၼ်း RCSSA ႁဝ်းၼႆႉၼႆၶႃႈၼႃႇ မီးတၢင်းယိူင်းဢၢၼ်း မီးတၢင်းလွင်ႈႁဵတ်းၵၢၼ်သၢင်ႈၼႃႇ ၵေႃႈၸိုဝ်ႈမၼ်းၵေႃႈလႅၵ်ႈလၢႆႈ တၢင်းႁဵတ်းၵေႃႈမီး ပေႃႇလသီႇၼႃႇ မီးလၵ်းၼမ်းဝႆႉယူႇ ႁူၵ်းလၵ်းၼမ်း ႁဝ်းၶႃႈယၢမ်ႈႁဵတ်းဝႆႉၼႂ်းၶွင်ႇ ယူႇထုပ်ႉၼႆႉ ပီႈၼွင်ႉၶဝ် ၶဝ်ႈၵႂႃႇထွမ်ႇၶႃႈၼေႃႈ။ ဝႃႈပဵၼ်ၸိူင်ႉႁိုဝ် မီးတီႈလုၵ်ႉ တီႈပႆ တီႈၵႂႃႇ တီႈယိူင်းဢၢၼ်း ဢမ်ႇၸႂ်ႈသေဝႃႈ မိူဝ်ႈၼႆႉႁဝ်းၶႃႈ ၶဝ်ႈၶၢင်ႈ RCSSA သေလႄႈ ဢဝ်မႃးလၢတ်ႈသေၼႄ ၽၢႆႇလႂ်ၽၢႆႇၼိုင်ႈလႄႈၽၢႆႇၼိုင်ႈ ဢမ်ႇၸႂ်ႈၼႆၶႃႈၼႃႇ။ ၵွပ်ႈဝႃႈ ယၢမ်းၼႆႉ မၼ်းပဵၼ်ၵၢၼ်တိုၵ်းတေႃး တီႈသီႇပေႃႉ တီႈတင်းသီႇပေႃႉၼၼ်ႉၼႆၶႃႈၼႃႇ လႆႈပိုတ်းယိုဝ်းၵၼ် တီႈတင်းသီႇပေႃႉ ၼႃႇ ဢဝ်မၢၵ်ႇယႂ်ႇမၢၵ်ႇလူင် ႁမ်ႉသႂ်ႇၵၼ် ၵူၺ်းၼႃႇ သမ်ႉတူၵ်းသႂ်ႇတၢင်းၽၢႆႇသိုၵ်း သမ်ႉၵႂႃႇတူၵ်းသႂ်ႇတၢင်းဝၢၼ်ႈၵူၼ်းမိူင်းၼႆၶႃႈဝႃႈၼႃႇ ၸွမ်းႁိမ်းႁွမ်း ဢၼ်ယူႇၼႂ်းၸမ်ဝဵင်းသီႇပေႃႉၼၼ်ႉၼႆၶႃႈ။ ၵွပ်ႈၼၼ်လႄႈၼႃႇ ႁဵတ်းႁႂ်ႈၸိူဝ်းဢၼ်ပဵၼ်ၵူၼ်း ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼၼ်ႉၼႆၶႃႈၼႃႇ လႆႈၼိုင်ႈ တေႃႉၵၼ်ပၢႆႈၽေးၶဝ်ႈတီႈၼႂ်းဝဵင်းသီႇပေႃႉၼႃႇ ၼႆႉပဵၼ်ၵၢၼ်တုၵ်ႉၶယၢပ်ႇၽိုတ်ႇ ပုၼ်ႈတႃႇပီႈၼွင်ႉတႆးႁဝ်းၼႆၶႃႈ ယၢမ်းၼႆႉၼႆၶႃႈၼေႃႈ။ ၼႃႇ ၵွပ်ႈဝႃႈသင်ၼႆ ၵွပ်ႈဝႃႈ ၵမ်းႁဝ်းၶႃႈတေၶွတ်ႇယွတ်ႈဝႃႈ ၵွပ်ႈဝႃႈၸိူင်ႉႁိုဝ်လႄႈ သမ်ႉပဵၼ်ၵၢၼ်တိုၵ်းတေႃးၵၼ်မႃးၸိူင်ႉၼၼ်ၼႆၶႃႈဝႃႈ။ ၵွပ်ႈဝႃႈ တၢင်းယိူင်းဢၢၼ်းသေၵေႃႈလီ တၢင်းႁဵတ်းသေၵေႃႈလီ တီႈပိုင်ႈဢိင်သေၵေႃႈလီ ၼႃႇ ဢမ်ႇႁဵတ်း မီးၵၢၼ် ပိူၼ်ႈႁွင်ႉဝႃႈ မီးတပ်ႉသိုၵ်းသေတႃႉၼႆၵေႃႈ ဢမ်ႇႁဵတ်း တႃႇတေမႃးၸွႆႈႁႄႉၵင်ႈၵူၼ်းမိူင်းတႆး မိူဝ်ႈလဵဝ်သမ်ႉ ၵႂႃႇပဵၼ်ၽၢႆႇၼႃႇ ၽၢႆႇတပ်ႉမတေႃႇ ဢၼ်ပိူၼ်ႈႁွင်ႉဝႃႈ ၽူႈၵေႃႇၵၢၼ်ႁၢႆႉၼၼ်ႉၼႆၶႃႈၼႃႇ။ သမ်ႉမႃးပိုတ်းယိုဝ်း သမ်ႉမႃးၵေႃႇၵူၼ် သမ်ႉမႃးၵေႃႇ ၵဘွၼ်းၵၢၼ် ၵိူတ်ႇသိုၵ်း ၼႂ်းဝဵင်းၼႂ်းမိူင်း ၸွမ်းဝၢၼ်ႈၼွၵ်ႈၼႃႇ။ ဢၼ်ၼႆႉၵေႃႈ ပဵၼ်ၽၢႆႇတၢင်း SSPP ႁူမ်ႈမိုဝ်းတင်းၼႃႇ TNLA ၶဝ်ၼႃႇ ယဝ်ႉၵေႃႈ တင်းတပ်ႉမတေႃႇသိုၵ်းမၢၼ်ႈၼႆႉၵေႃႈ ၸွႆႈၵၼ်သၢမ်ၽၢႆႇဢေႃႈၶႃႈ မိူဝ်ႈလဵဝ်ၼႃႇ။ မၼ်းတေပဵၼ်ၵၢၼ်တိုၵ်းတေႃး မိူင်းတႆး ပေႃးဢမ်ႇယူႇၼိမ်ယူႇသဝ်းလႆႈၼႃႇ ၵမ်းၵေႃႈၵူၼ်းပၢႆႈၽေးဝႃႈ ၵမ်းၵေႃႈၵူၼ်းတုၵ်ႉၶဝႃႈ ၵမ်းၵေႃႈၵူၼ်းယူႇယၢပ်ႇဝႃႈ ၼႃႇ ၵူၼ်းဢၼ်တုၵ်ႉၶ ႁႃသူပ်း ႁႃသႂ်ႇသူပ်းသႂ်ႇတွင်ႉသေၵေႃႈပၢႆႈၼႃႇ ၼႆၸဝ်ႈဝႃႈ ၶူဝ်ႇဝိတ်ႉ 19 ဢႃႇ ၼႆၸဝ်ႈဝႃႈ ၵၢၼ်တိုၵ်းတေႃးၵၼ်ထႅင်ႈၼႆႉ ၸိူဝ်းဢၼ်ပၢႆႈဝႆႉ မႃးယူႇၸွမ်းတႃႈၶီႈလဵၵ်းၼႆႉၵေႃႈ လီဢီးလူၶႃႈၼႃႇ။ မၢင်ၸိူဝ်းၵေႃႈ သိုပ်ႇမႃးႁႃႁဝ်းၶႃႈဝႃႈ ဢမ်ႇမီးတီႈယူႇ ယူႇၵေႃႈယၢပ်ႇ ၵိၼ်ၵေႃႈယၢပ်ႇ တေပၢႆႈၶဝ်ႈမိူင်းထႆး ပိူၼ်ႈၽုၺ်ႇယဝ်ႉႁႃႉ ၼႆဝႃႈ။ ပိူၼ်ႈတေၵဵမ်းၽွမ်ႉဝႆႉၵူၺ်းၶႃႈ ၵူၺ်းၼႃႇဝႃႈ ပိူၼ်ႈပႆႇၽုၺ်ႇပၼ်ႁႂ်ႈလႆႈၶဝ်ႈမႃးၼႆၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ်လႆႈပွင်ႇၸႂ် မိူၼ်ၸိူင်ႉၵူၼ်းသီႇပေႃႉ လႆႈပၢႆႈၶဝ်ႈၼႂ်းဝဵင်းၼႃႇ ဢၼ်ယၢမ်းလဵဝ်ၼႆႉၵေႃႈ ပဵၼ်ၵွပ်ႈဝႃႈ ၵၢၼ်တိုၵ်းတေႃးၵၼ် ႁၢဝ်ႈႁၢဝ်ႈႁႅင်းၼႃႇ ဢမ်ႇၸႂ်ႈဝႃႈ ႁဝ်းၶႃႈလႆႈငိၼ်းထွမ်ႇတႄႉ ၽၢႆႇတၢင်း RCSSA တႄႉဝႃႈယူႇမႃးလႄႈ ၽိူဝ်ႇတႃႇႁဝ်းတေမႃးလၢတ်ႈၵၼ်ဝႃႈ ႁိမ် သူမႃးႁိမ်တီႈႁဝ်းၼႃႇ ႁဝ်းၵေႃႈလူဝ်ႇႁမ်ႉသူဢေႃႈၼႆ။ ပေႃးဝႃႈ SSPP လၢတ်ႈၸိူင်ႉၼၼ်ဝႃႈ RCSSA ၵေႃႈယင်းယွၼ်းလၢတ်ႈဝႃႈ ၽိူဝ်ႇတႃႇတေပဵၼ်ၸိူင်ႉၼၼ် ႁဝ်းတႃႇမႃးငုပ်ႈငီႈဢုပ်ႇဢူဝ်းၵၼ်သေလႄႈ ႁဝ်းမႃးမႅင်ႇၵၼ်ၼႃႇ ႁဝ်းတိုၼ်းတေဢမ်ႇၵႂႃႇသုၵ်ႉယုင်ႈ တီႈယူႇတီႈသဝ်းသူ။ ပေႃးႁဵတ်းၸိူင်ႉၼၼ်လၢၼ်ႇတႄႉ မၼ်းတေပဵၼ်ဢၼ်လွင်ႈလီ ၼိုင်ႈ ပုၼ်ႈတႃႇမိူင်းတႆး၊ သွင် ပုၼ်ႈတႃႇၵၢၼ် ၼႃႇ ယိူင်းဢၢၼ်းၶွင်ႁဝ်းဢေႃႈ။ ပေႃးဝႃႈယိူင်းဢၢၼ်းႁဝ်း တႃႇတေႁဵတ်းႁႂ်ႈလႆႈမႃး လွတ်ႈလႅဝ်းၵွၼ်းၶေႃမိူင်းတႆးၼႆႉ ႁဝ်းထုၵ်ႇလီငုပ်ႈငီႈႁူမ်ႈမိုဝ်းၵၼ်ႁဵတ်းၼႆဢေႃႈၼႆ။ ၽၢႆႇတၢင်း ၼႃႇ SSPP တႄႉ ဢမ်ႇပဵၼ်ၸိူင်ႉၼၼ်ယဝ်ႉၼႃႇ။ မိူဝ်ႈၼႆႉ ၶႃႈတေယွၼ်းမႃးဢုပ်ႇဢူဝ်း ယဝ်ႉၵေႃႈ ႁဵတ်းႁႂ်ႈၵူၼ်း ၼႃႇ လုၵ်ႈဢွၼ်ႇ ၸိူဝ်းဢၼ်ပဵၼ် ၼႃႇ မီးပုၼ်ႈၽွၼ်း တႃႇတေသွၼ်လိၵ်ႈသေၵေႃႈလီ ၼႃႇ ၵေႃႈဝႃႈ ၵၢၼ်တိုၵ်းတေႃး သွင်တပ်ႉသိုၵ်း ၼႃႇ ယဝ်ႉၵေႃႈ သၢမ်ၽၢႆႇ တင်းတပ်ႉမတေႃႇ ၼႃႇ ဢၼ်သၢမ်ၽၢႆႇ တိုင်းတဢၢင်းၶဝ် ၸိူဝ်းၼႆႉသေလႄႈ မႃးႁေႃႈ မႃး ပိူၼ်ႈႁွင်ႉ မႃးလေႃႇတိုၵ်း RCSSA မၼ်းၵႂႃႇတုမ်ႉတိူဝ်ႉသႂ်ႇ ၼိုင်ႈ ၼႃႇ ၵူၼ်းမိူင်း၊ သွင် လုၵ်ႈဢွၼ်ႇ ဢၼ်ပဵၼ်ၼေႃႇတႅၼ်းၶိူဝ်း ပုၼ်ႈတႃႇၵူၼ်းတႆးႁဝ်းၼႆ မိူဝ်းၼႃႈ လိၵ်ႈလၢႆးၵေႃႈ ဢမ်ႇလႆႈသွၼ် တူၵ်းယွမ်း ၼႃႇ လုတ်ႈလင် ဢမ်ႇတၼ်းတူဝ်ႈၵမ်ႇၽႃႇ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ် ၼႃႇ ၽၢႆႇသိုၵ်းတင်းလၢႆသေၵေႃႈလီ ၼႃႇ သင်ၸိူဝ်ႉဝႃႈ ဢမ်ႇၶႂ်ႈတိုၵ်းတေႃးၵၼ်ၼႆ ၶိုၼ်း ၼႃႇ ဢၢႆပိူၼ်ႈဢိတ်းၼိုင်ႈ ၶိုၼ်းႁႂ်ႈလႅၵ်ႈလၢႆႈ ၼႃႇ။ ပေႃးဢမ်ႇၼၼ် ႁဝ်းတေဢၢႆၸုမ်းတၢင်ႇၶိူဝ်း ဢၼ်ပိူၼ်ႈမီးၵွင်ႈၵၢင်ႇ ပိူၼ်ႈဢမ်ႇပိုတ်းယိုဝ်းၵၼ် ၼႃႇ။ ၵူၺ်းၼႃႇဝႃႈ ႁဝ်းမိူဝ်ႈလဵဝ် သမ်ႉပိုတ်းယိုဝ်းၵၼ် ၼႃႇၶႃႈၼႃႇ။ ဢၼ်ၼႆႉၵေႃႈ ၼႃႇ ၵွပ်ႈဝႃႈၼၼ်လႄႈၼႃႇ ၶၢဝ်ႇတၢင်း RCSSA ၼႃႇ တေလႆႈမႃးတူၺ်းဝႃႈၼႃႇ ႁဝ်းမႃးတူၺ်းၶႃႈၼႃႇ။ ၽၢႆႇတၢင်း RCSSA ၼႆႉၼႃႇ ပိူၼ်ႈဝႃႈမီးလွၵ်းလၢႆးသဵၼ်ႈတၢင်းပႆဝႃႈ မီးဢုတူမ်ၵၢၼ်ႇ မီးတၢင်းယိူင်းဢၢၼ်းၼၼ်ႉၶႃႈၼေႃႈ ၼႃႇ။ ၽၢႆႇတၢင်း SSPP တူၺ်းႁၼ် ၼႃႇ လၢႆးလႆႈတႃႇတူဝ်ၸဝ်ႈၵဝ်ႇ တႃႇတေဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႇ ဢမ်ႇတူၺ်းႁၼ်တႃႇထိုင်ၵူၼ်းမိူင်း ဢမ်ႇမႆႈၸႂ် ၽႂ်ၶႂ်ႈႁူႉ ၽႂ်ၶႂ်ႈသွၼ် ၽႂ်ၶႂ်ႈမေႃၸၼ်ႉသင်မၼ်းသင်ၵေႃႈယဝ်ႉ ၵေႃႈမီးဝႆႉတီႈၼႂ်းဢွၵ်းဢေႃၼႆႉ။ ဢၼ်ၼႆႉႁဝ်းယႃႇၶၢမ်ႈလၢတ်ႈ ၼႃႇ ၶၢမ်ႈႁႂ်ႈလႆႈလၢတ်ႈတူၺ်းၶႃႈၼႃႇ ပဵၼ်တႄႉႁႃႉ ဢမ်ႇတႄႉ ပီႈၼွင်ႉၶဝ် ၶိုၼ်းၸဵၼ်းၸႃးသေလႄႈ ဝူၼ်ႉတူၺ်း။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶဝ်ႈမႃးယဝ်ႉၼႆၼႃႇ တႅမ်ႈၶွမ်းမႅၼ်ႉလႆႈၶႃႈၼႃႇ ၶႂ်ႈလၢတ်ႈသင်ၸိူင်ႉႁိုဝ် ႁဝ်းၶႃႈလၢတ်ႈၼႆႉ ၸႂ်ႈတႄႉႁႃႉ ဢမ်ႇတႄႉႁႃႉၼႆ။ ၽၢႆႇတၢင်း RCSSA ၼႆႉ ပိူၼ်ႈလႆႈၼႃႇ ၼိုင်ႈ မီးတၢင်းယိူင်းဢၢၼ်း တႃႇဢဝ်လွတ်ႈလႅဝ်းၵွၼ်းၶေႃမိူင်းတႆး ၵွပ်ႈဝႃႈ ၵၢၼ်တိုၵ်းတေႃး ဢဝ်ၵွင်ႈႁႂ်ႈလႄႈ တိုၵ်းတေႃးမႃး 50-60 ပီ မၼ်းဢမ်ႇပေႉလႆႈၼႆ ၼႃႇ မႃးလႅၵ်ႈလၢႆႈ ၼႃႇ ၵိုတ်းယိုဝ်း NCA သေလႄႈ မႃးဢုပ်ႇဢူဝ်း။ ၽၢႆႇတၢင်း SSPP သမ်ႉဝႃႈ ၶဝ်ၸိူဝ်းၼႆႉ ၶဝ်ယွမ်းၵၢၼ်ႉယဝ်ႉ ၶဝ်တေၶဝ်ႈႁူမ်ႈမၢၼ်ႈယဝ်ႉ ၵဝ်တႄႉ တေဢမ်ႇၶဝ်ႈၸွမ်းၶဝ်။ တႄႉတႄႉ လိုၵ်ႉလိုၵ်ႉလမ်ႇလမ်ႇ မၼ်းဢမ်ႇပဵၼ်ၸိူင်ႉၼင်ႇၶဝ်ဝႃႈၶႃႈ။ မၼ်းပဵၼ်ၸိူင်ႉႁိုဝ်ၼႆ ၵမ်းႁဝ်းၶႃႈ တေၶွတ်ႇယွတ်ႈႁႂ်ႈပီႈၼွင်ႉၶဝ်လႆႈႁူႉႁၼ် ပေႃးဝႃႈ ဢေႃႈ ပီႈၼွင်ႉထႆးဝႃႈ ဢေႃႈ ၵႂႃႇႁွတ်ႈဝၢင်းဢေႃႈယဝ်ႉၼႆၶႃႈၼႃႇ ၵႂႃႇႁွတ်ႈတီႈဝၢင်းဢေႃႈယဝ်ႉၼႆၶႃႈဝႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ်လႆႈႁၼ်ထိုင်ဝႃႈ SSPP ၼိုင်ႈ ၵၢၼ်မီးၸုမ်းသိုၵ်း မီးၵွင်ႈၵၢင်ႇၼႆႉၼႃႇ ပုၼ်ႈတႃႇႁၢင်ႈၶႃႈ ပုၼ်ႈတႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇဢႃႉ ပီႈၼွင်ႉထႆးပိူၼ်ႈဝႃႈ เพื่อผลประโยชน์ตนเอง ၼႃႇ ယဝ်ႉၵေႃႈ ပဵၼ်လုၵ်ႈၼွင်ႉတပႄးၶွင်ၶႄႇ ၼႃႇ တႃႇၵၢၼ်ၵႃႉၶၢႆ တႃႇၵၢၼ်ၸွႆႈၶႄႇၶႂၢၵ်ႈၼႃႈတီႈ တၢင်းၵႃႉတၢင်းၶၢႆၶွင်ၶႄႇၼၼ်ႉၼႆၶႃႈၼႃႇ။ ၶႄႇတႄႉ ပိူၼ်ႈပေႃးတေလၢတ်ႈႁႂ်ႈမၼ်းထိုင်တီႈထိုင်ၸႂ်ၼႃႇ ပိူၼ်ႈဝႃႈ ပိူၼ်ႈဢဝ်လုၵ်ႈမၼ်းၼႆႉ ဝိုတ်ႉပၼ်ႁဝ်း ၼိူဝ်ႉမၼ်းၼႆႉ ပိူၼ်ႈဢဝ်ၵႂႃႇၼႃႇ။ SSPP ၶဝ်ပဵၼ်ၸိူင်ႉၼၼ်ၵူၺ်းၶႃႈ တင်းဝႃႉၶဝ်ၸိူင်ႉၼႆၶႃႈၼႃႇ။ ပိူၼ်ႈဢဝ်ၼိူဝ်ႉမၼ်းမိူဝ်း ပိူၼ်ႈဢဝ်လုၵ်ႈမၼ်းဝိုတ်ႉပၼ်ၵူၺ်းဢႃႇ။ သင်ၸိူဝ်ႉဝႃႈလႆႈတၢင်းမၢၵ်ႈမီး ၵေႃႈဝႃႈပဵၼ်လုၵ်ႈၼွင်ႉတပႄး ပီႈၼွင်ႉထႆးဝႃႈ สมุน ၶႄႇ ၼႃႇ ပဵၼ် สมุน ၸိၼ် ၼႃႇ။ ၶႄႇၼႆႉၵေႃႈ ၽင်ၼႆႉၼႃႇ ၶဝ်လွင်ႈၵႃႉၶၢႆ ၼႃႇ ဢၼ်ၼႆႉ ယဝ်ႉၵေႃႈ တႃႇတႆးသမ်ႉမႃး ၶႂ်ႈၶႂၢၵ်ႈၼႃႈတီႈ တႃႇတေလႆႈယူႇလူမ်ၵိၼ်လူမ် ယဝ်ႉၵေႃႈ တေလႆႈမီးငိုၼ်း ဢၼ်တႃႇတေၶဝ်ႈမႃးၸွႆႈလုမ်းလႃး လုၵ်ႈၼွင်ႉတပႄး ၵေႃႈဝႃႈ ၵူၼ်းမိူင်းၵေႃႈ ၵဵပ်းၶွၼ်ႇၵေႃႈ ဢမ်ႇပေႃးမီးသင်ၼႃႇ ႁိမ်ၵၼ် တဢၢင်းၵေႃႈ ၵဵပ်းႁင်းတဢၢင်း ဝႃႉၵေႃႈ ၵဵပ်းႁင်းဝႃႉ ၼႃႇ မူႇၸုမ်းၼိုင်ႈလႄႈ မူႇၸုမ်းၼိုင်ႈ ၽႂ်ၵေႃႈၽႂ်ၵဵပ်း ၼႃႇ တိုၼ်းတေလႆႈႁႃငိုၼ်း။ ၵမ်းၼႆႉ တေလႆႈႁႃငိုၼ်းၸိူင်ႉႁိုဝ်ၼႆ မၢင်ၵေႃႉမၢင်ၽဝ်ႇ ပိူၼ်ႈသူင်ႇသၢၵ်ႈသေႇမႃးပၼ်ႁဝ်းၶႃႈတူၺ်းၼႆၶႃႈၼႃႇ။ လွင်ႈၵၢၼ်ဢၼ်ႁဵတ်းဢမ်ႇလီသေၵေႃႈလီ လွင်ႈၵၢၼ်ၶႄႇမႃးၸွႆႈလိူဝ် လွင်ႈယႃၶူဝ်ႇဝိတ်ႉသေၵေႃႈလီ ဢၼ်ၼႆႉၵေႃႈ ၵွပ်ႈႁၼ်ထိုင်ဝႃႈ ၸႂ်ႈႁႃႉ ဢမ်ႇၸႂ်ႈ တပႄးၶႄႇ ဢၼ်ၼႆႉၵေႃႈ တူၺ်းႁၼ် ၼႂ်းၵၢၼ်ၸွႆႈလိူဝ်ၵၼ်သေၵေႃႈလီ ၼႃႇ ၵၢၼ်ပၼ်ယႃၶူဝ်ႇဝိတ်ႉၼၼ်ႉသေၵေႃႈလီ ၼႃႇ ဢၼ်ၼႆႉႁဝ်း မၢင်ၵေႃႉၵေႃႈ ဢဝ်ထၢတ်ႈၽုင်ႇႁႂ်ႈသူင်ႇမႃးပၼ် ၼႃႇ SSPP ၶဝ်ပဵၼ်ၸိူင်ႉၼင်ႇႁဝ်းၶႃႈဝႃႈတႄႉႁႃႉ ပဵၼ်လုၵ်ႈၼွင်ႉတပႄးၶႄႇတႄႉႁႃႉ ပဵၼ်လုၵ်ႈၼွင်ႉတပႄးသေလႄႈၼိုင်ႈ ၵဝ်ၶႂ်ႈလႆႈပုၼ်ႈတႃႇ တူဝ်ယူႇလႆႈ ၼႃႇ ၼႃႈတီႈၵႂၢင်ႈၶိုၼ်ႈ တေႁႂ်ႈလႆႈၶႂၢၵ်ႈၶယၢႆလႆႈ ၼႃႇ တေႁႂ်ႈလႆႈမီးၽူႈပၼ်ဢဵၼ်ပၼ်ႁႅင်းယူႇၽၢႆႇလင် တိုၼ်းတေမီးၶႄႇၼၼ်ႉယဝ်ႉၶႃႈၼႃႇ ပီႈၼွင်ႉၶႃႈ ၼႃႇ။ ဢၼ်ၼႆႉပဵၼ်တႄႉႁႃႉ ဢမ်ႇတႄႉ ၼႃႇ။ တူၺ်းမႃးၽၢႆႇတၢင်း RCSSA ၼႆႉ ၼိုင်ႈ ပိူၼ်ႈယူႇၽၢႆႇၵူၼ်းမိူင်း ၼႃႇ ၵူၼ်းမိူင်းၵေႃႈလႆႈၸႂ်ႁၢၼ်ႉၸႂ် ၼႃႇ ယဝ်ႉၵေႃႈ ႁဵတ်းတႃႇလွၵ်းလၢႆး တႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၼႃႇ တေႁဵတ်းႁိုဝ်လႄႈ တေလႆႈလွတ်ႈလႅဝ်းၵွၼ်းၶေႃ ၼႃႇ မိူၼ်ၸိူင်ႉၵုမ်ႇၶႄႇ KNU ၼႃႇ ယဝ်ႉၵေႃႈ KIA ၶဝ်ၸိူဝ်းၼႆႉၶႃႈၼႃႇ ပိူၼ်ႈမီးၵွင်ၵမ်လင်း ပိူၼ်ႈမီးသိုၵ်း ပိူၼ်ႈမီးၵွင်ႈၵၢင်ႇသေတႃႉၼႆၵေႃႈ ၼႃႇ ပိူၼ်ႈဢမ်ႇမီးဝႆႉတႃႇမႃးတိုၵ်းတေႃးၵၼ်ၶႃႈ။ ပိူၼ်ႈမီးဝႆႉတႃႇတိုၵ်းတေႃး ၼိုင်ႈ ၼႃႇ ၶဵၼ်လူင် တပ်ႉမတေႃႇမၢၼ်ႈ၊ သွင် ပုၼ်ႈတႃႇတေမီးၸွႆႈလိူဝ် ၼႃႇ ၵူၼ်းမိူင်းပိူၼ်ႈ။ ဢၼ်ၼႆႉ ပေႃးသင်ၸိူဝ်ႉဝႃႈ ႁဝ်းႁၼ်ပိူၼ်ႈႁဵတ်း ပိူၼ်ႈမီးၵွင်ႈၵေႃႈမီးလႆႈ ႁဝ်းၵေႃႈမီးလႆႈ ၼႃႇ လွင်ႈမိူင်း သမ်ႉမႃးမိူင်းတႆးႁဝ်းၼႆႉ သမ်ႉမႃးႁိမ်ၵၼ်ယူႇ ႁိမ်ၵၼ်ၶႂၢၵ်ႈ ၼႃႇ ပေႃးမိူၼ်ၸိူင်ႉၼၼ်တႄႉတႄႉၼႆ ၼိုင်ႈ ၼႃႇ ႁဝ်းၶႃႈတေယွၼ်းလၢတ်ႈဝႃႈ ႁဝ်းတေလႆႈဢၢႆ ထိုင်တၢင်ႇၸုမ်း ၸုမ်းဢၼ်ပိူၼ်ႈပဵၼ်ၼႃႇ ပိူၼ်ႈပဵၼ်သိုၵ်း ၼႃႇ မိူၼ်ၸိူင်ႉ KNU ၶဝ်သေၵေႃႈလီ မိူၼ်ၸိူင်ႉၼင်ႇၼႃႇ KIA ၶဝ်ၵေႃႈလီ ၼႃႇ ပိူၼ်ႈဢမ်ႇမီးဝႆႉတႃႇတေမႃးႁိမ်ၵၼ်ယူႇ ႁိမ်ၵၼ်သဝ်း ႁိမ်လွင်ႈၵႃႉလွင်ႈၶၢႆ ပိူၼ်ႈမီးဝႆႉပုၼ်ႈတႃႇတေႁႄႉၵင်ႈ ၼႃႇ ၼိုင်ႈ ႁႄႉၵင်ႈၵူၼ်းမိူင်း၊ သွင် ႁိမ်ဢဝ်ၼႃႈလိၼ်၊ သၢမ် တိုၵ်းတေႃးတပ်ႉမတေႃႇ ၼႃႇ။ ပေႃးသင်ၸိူဝ်ႉဝႃႈ ပီႈၼွင်ႉ ၸိူဝ်းပဵၼ်ၽူႈမီးပုၼ်ႈၽွၼ်းသေၵေႃႈလီ ၼႃႇ မၢင်ၸိူဝ်းမၢင်ၸဝ်ႈၵေႃႈဝႃႈ ၸဝ်ႈပၢင်ႇၾႃႉၼႆႉ မၼ်းဢမ်ႇၸႂ်ႈဝႃႈ မၼ်းဢမ်ႇၸႂ်ႈၽူႈမီးဢႃႇၼႃႇသုင်သုတ်း ၼႂ်း SSPP ၶဝ်ၵူၺ်းဝႃႈ မၼ်းပဵၼ်ၸဝ်ႈသိူဝ်ထႅၼ်း ၼႆဝႃႈ ၼႃႇ ပဵၼ်တႄႉႁႃႉ ဢမ်ႇၸႂ်ႈတႄႉႁႃႉ ၽႂ်ၸိူင်ႉႁိုဝ် ဢၼ်ၸိူဝ်းလႆႈႁူႉႁၼ်ထိုင်တႄႉ ဢၼ်ႁဝ်းၶႃႈလၢတ်ႈယူႇၼၼ်ႉ မၼ်းပဵၼ်တႄႉႁႃႉ ဢမ်ႇၸႂ်ႈတႄႉႁႃႉၼႆ ၶိုၼ်း ၼႃႇ သူင်ႇမႃး ၶွမ်းမႅၼ်ႉ ဢုပ်ႇလၢတ်ႈၵၼ်တူၺ်း ၼႃႇ။ မၢင်ၸိူဝ်းဝႃႈ ၸဝ်ႈပၢင်ႇၾႃႉၼႆႉ မၼ်းၸႂ်ႈ ၵွပ်ႈဝႃႈ ၸဝ်ႈသိူဝ်ထႅၼ်း မၼ်းလႆႈငႄႈတိတ်းၶွၵ်ႈၵႂႃႇသေလႄႈၼႃႇ ပိူၼ်ႈဢဝ်ၵႂႃႇၶင်ၶွၵ်ႈသေလႄႈ ၸဝ်ႈပၢင်ႇၾႃႉ မၼ်းၶိုၼ်ႈမႃးတႅၼ်းၵူၺ်း ၼႆဝႃႈ။ သင်ၸိူဝ်ႉဝႃႈ ပဵၼ်ၸိူင်ႉႁိုဝ်ဝႆႉ ပဵၼ်တႄႉႁႃႉ ဢမ်ႇၸႂ်ႈတႄႉႁႃႉ ၼႃႇ ၵေႃႈၶိုၼ်းမႃးဢုပ်ႇဢူဝ်းတူၺ်း မႃးၶွမ်းမႅၼ်ႉၵၼ်တူၺ်းၶႃႈၼႃႇ။ သင်ၸိူဝ်ႉဝႃႈ ပဵၼ်ၸိူင်ႉၼၼ်ယူႇလႄႈ လွင်ႈႁဵတ်းလွင်ႈသၢင်ႈ မၼ်းလႅၵ်ႈလၢႆႈၵႂႃႇ ၼႃႇ ၵွပ်ႈဝႃႈ မၼ်းမီးၵၢၼ်ဢုပ်ႉပိူင်ႇ မၼ်းဢမ်ႇပႆၸွမ်းတြႃး ဢၼ်ၸဝ်ႈၶဝ်ဝၢင်းဝႆႉႁႃႉ ၵွပ်ႈယၢမ်းလဵဝ် သမ်ႉပဵၼ်ၸိူင်ႉႁိုဝ်ၵႂႃႇ ၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဵတ်းလႆႈလႅၵ်ႈလၢႆႈလႆႈၼႃႇ ယႃႇႁႂ်ႈပုၼ်ႈၽွၼ်း ယႃႇႁႂ်ႈလွင်ႈၵၢၼ်ႁဵတ်းၸဝ်ႈၶဝ် ဢၼ်ပဵၼ်ဝႆႉယူႇယၢမ်းမိူဝ်ႈလဵဝ်ၼႆႉ ၼိုင်ႈ ႁႂ်ႈမၼ်းၵိုတ်းလိုဝ်ႈ ႁႂ်ႈမၼ်းႁၢႆပႅတ်ႈ ၼႂ်းၸၢတ်ႈပၢၼ်တူဝ်ၸဝ်ႈၶဝ် ယင်းမီးလူမ်းထူၺ်ႈၸႂ် ယင်းမီးၸီးဝိတ်ႉယူႇ ယင်းပႆႇတၢႆ ၼႃႇ ယႃႇပေႁႂ်ႈမၼ်းသိုပ်ႇၵႂႃႇႁွတ်ႈၼေႃႇတႅၼ်းၶိူဝ်း လုၵ်ႈလၢၼ်တႆးႁဝ်းထႅင်ႈ ႁႂ်ႈမၼ်းမူတ်းတီႈၸဝ်ႈၶဝ် ႁႂ်ႈမၼ်းသဵင်ႈတီႈၸဝ်ႈၶဝ် ႁႂ်ႈမၼ်းတၢႆပႅတ်ႈဢွၵ်ႇၸွမ်းတီႈၸဝ်ႈၶဝ် ယႃႇပေဢဝ် ႁႂ်ႈမၼ်းမႃးပဵၼ်ဢမူၺ်ႇၼႃႇ ပီႈၼွင်ႉထႆးဝႃႈ မေႃရတူၵ်ႇ ပၼ်လုၵ်ႈပၼ်လၢၼ်ႁဝ်း ယႃႇပေႁႂ်ႈမၼ်းပဵၼ် ႁႂ်ႈမၼ်းသဵင်ႈ ႁႂ်ႈမၼ်းသုတ်းတီႈၸဝ်ႈၶဝ်သေၵမ်း ပေႃးပဵၼ်လႆႈ။ ပေႃးသင်ၸိူဝ်ႉဝႃႈ ဢမ်ႇႁဵတ်းလႆႈၼႆ မိူဝ်ႈၼႆႉ ယွၼ်းဝၢႆႇၼႃႈၵႂႃႇတၢင်းလႂ်ၼႆၵေႃႈ ၼႃႇ ႁႂ်ႈဢၢႆ ဢမ်ႇဢၢႆလိၼ်ၵေႃႈ ဢၢႆၼိူဝ်ၵၢင်ႁၢဝ် ဢမ်ႇဢၢႆၼိူဝ်ၵၢင်ႁၢဝ်ၵေႃႈ ဢၢႆဢၼ်တူဝ်ၸဝ်ႈၵဝ်ႇလၢတ်ႈ ဢမ်ႇဢၢႆၼိူဝ်တူဝ်ၸဝ်ႈၵဝ်ႇလၢတ်ႈသေတႃႉၼႆၵေႃႈ ႁႂ်ႈႁူႉၸၵ်းၵုင်ႇမုၼ် ၼင်လိၼ် ၶဝ်ႈၼမ်ႉ ၸိုၼ်းယၢမ်း မၢၵ်ႇမႆႉ တၢင်းၵိၼ် ဢၼ်ၸဝ်ႈၶဝ်လႆႈၵိၼ်ယူႇ ၼႂ်းၼိူဝ်လိၼ်မိူင်းတႆးၸိူဝ်းၼႆႉ ၼႃႇ ႁႂ်ႈမီးၼမ်ႉၸႂ် ႁႂ်ႈမီးၸေႇတၼႃႇ ႁႂ်ႈႁူႉလႆႈ ၼႃႇ ဝၢႆႇပွၵ်ႈၶိုၼ်းမႃး ႁႂ်ႈမၼ်းၵိုတ်း ႁႂ်ႈမၼ်းသဵင်ႈဝႆႉတီႈၸဝ်ႈၶဝ် ၸၢတ်ႈပၢၼ်ၸဝ်ႈၶဝ် ယႃႇပေႁႂ်ႈမၼ်းပဵၼ်မေႃရတူၵ်ႇ ယႃႇပေႁႂ်ႈမၼ်းပဵၼ်ဢမူၺ်ႇ ယႃႇပေႁႂ်ႈမၼ်းပဵၼ် ပုၼ်ႈတႃႇသိုပ်ႇႁွတ်ႈၼေႃႇတႅၼ်းၶိူဝ်းႁဝ်း တႄႇဝၼ်းမိူဝ်ႈၼႆႉၵႂႃႇ ၼႃႇ။ ဢၼ်ႁဝ်းၶႃႈယွၼ်းမႃးဢုပ်ႇဢူဝ်းတၢင်ႇထိုင် ပီႈၼွင်ႉ ၽူႈမီးၸၼ်ႉ ၽူႈမီးပုၼ်ႈၽွၼ်း ဢမ်ႇဝႃႈပဵၼ်ၸဝ်ႈသိူဝ်ထႅၼ်းသေၵေႃႈလီ ဢမ်ႇဝႃႈပဵၼ်ၽူႈယႂ်ႇၵူၼ်းလူင် ဢၼ်မီးတၢင်းႁူႉ ဢၼ်လႆႈထွမ်ႇႁၼ်ယူႇသေတႃႉၼႆၵေႃႈလီ ယႃႇႁႂ်ႈမၼ်းဢဝ် ၼႃႇ ယႃႇႁႂ်ႈဢဝ်တၢင်းၵၢၼ်တုၵ်ႉၶယၢပ်ႇၽိုတ်ႇ ၼႃႇ ၵႂႃႇသူင်ႇႁွတ်ႈပၼ်လုၵ်ႈပၼ်လၢၼ်ႁဝ်းသေၵမ်း တႄႇမိူဝ်ႈၼႆႉၵႂႃႇ။ သင်ၸိူဝ်ႉဝႃႈႁဵတ်းလႆႈ ၼႃႇ မၼ်းပဵၼ်လွင်ႈၵုသူဝ်ႇမျၢတ်ႈ ၼႃႇ လွင်ႈၽွၼ်းလီ မၼ်းတေတူၵ်းဝႆႉယူႇတီႈၼိူဝ်လိၼ်မိူင်းတႆး ၵူၼ်းတႆးၵေႃႈတေလႆႈၼမ်ႉမျၢတ်ႈ လုၵ်ႈလၢၼ်ၸဝ်ႈၶဝ်ၵေႃႈတေလႆႈ ၼႃႇ ၼမ်ႉမျၢတ်ႈ မိူဝ်ႈလႂ်ၵေႃႈမိူဝ်ႈတၢႆ ၵိူတ်ႇမႃးၼိုင်ႈၵေႃႉ တိုၼ်းတေတၢႆ မီးငိုၼ်းၶမ်းပေႃးႁုမ်ႈၸွတ်ႇတူဝ်ၼႆၵေႃႈတၢႆ မီးၵႃးယႂ်ႇ မီးၵႃးလူင် မီးၶမ်း မီးသႅင် ဝႆႉပေႃးတဵမ်ႁိူၼ်း ဝႃႈဢမ်ႇမီးတီႈဝႆႉၼႆၵေႃႈ တိုၼ်းတေလႆႈတၢႆ။ တၢႆယဝ်ႉသေလႄႈ ၼႃႇ ဢမ်ႇမီးၽွၼ်းလီ ဢမ်ႇမီးလွင်ႈလီ ဢမ်ႇမီးဢၼ်လီလီဝႆႉပုၼ်ႈတႃႇ ဝၢၼ်ႈမိူင်းတႆး ဢမ်ႇမီးတႃႇႁႂ်ႈၵူၼ်းၶိူဝ်းတႆး ပိူၼ်ႈပေႃးလႆႈလၢတ်ႈထိုင်ဝႃႈ ဢေႃႈ ၵွပ်ႈၸဝ်ႈၵေႃႉၼႆႉ ၵွပ်ႈၸဝ်ႈၵေႃႉၼႆႉ ႁႂ်ႈပိူၼ်ႈပေႃးယုၵ်ႉယွင်ႈမိူၼ်ၸဝ်ႈသိူဝ်ၶၢၼ်ႇၾႃႉႁဝ်း ၼႃႇ။ သင်ၸိူဝ်ႉဝႃႈ ဝၼ်းၼိုင်ႈမႃးၼႆ ၽူႈလႂ်သေဢမ်ႇဝႃႈၼႆ ၼႃႇ ႁဝ်းၶႃႈဢမ်ႇၶဝ်ႈၶၢင်ႈ ၼႃႇ ၽၢႆႇ RCSSA ၼႃႇ ၵူၺ်းၼႃႇဝႃႈ ႁဝ်းၶႃႈတူၺ်းႁၼ်ထိုင်တႄႉ ၵႂႃႇတီႈလႂ်ပိူၼ်ႈႁပ်ႉႁွင်း ၵႂႃႇတီႈလႂ်ပိူၼ်ႈၽုၺ်ႇၽၵ်းတူႁပ်ႉ ၼႃႇ ဢၼ်ၼႆႉတႄႉ တေပဵၼ်တႄႉႁႃႉ ဢမ်ႇတႄႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၼႃႇ လႆႈမီးတၢင်းႁူႉၼမ်သေၵေႃႈလီၼႆ ၶိုၼ်းသူင်ႇဢုပ်ႇဢူဝ်း ၼႃႇ ႁႂ်ႈပီႈၼွင်ႉတႆး ဢၼ်ၸိူဝ်းလႆႈထွမ်ႇယူႇ ၼႃႇ ႁႂ်ႈပေႃးလႆႈႁူႉႁၼ်ဝႃႈ ၵၢၼ်ႁဝ်းတေလႆႈဢဝ်သင်မႃးလၢတ်ႈသေၵေႃႈလီ ၼႃႇ မၢင်ၸိူဝ်းမၢင်ဢၼ်ၵေႃႈ ၵွပ်ႈဝႃႈသင်ၼႆ ၵွပ်ႈဝႃႈတႆးႁဝ်းမၼ်းတူၵ်း ၼႃႇ တူၵ်းတႅမ်ႇ လွင်ႈၶေႃႈမုၼ်း ၼႃႇ တႆးၼင်ႇၵၼ်ၼႆၵေႃႈ ၼိုင်ႈ ဢမ်ႇလႆႈသွၼ်ပိုၼ်းတႆး ၼႃႇ တႆးၼင်ႇၵၼ် ဢမ်ႇလႆႈသွၼ်ပိုၼ်းတႆး၊ သွင် လႆႈႁူႉပိုၼ်းပိူၼ်ႈ တႆးဢမ်ႇလႆႈႁူႉပိုၼ်းတူဝ်ၸဝ်ႈၵဝ်ႇ။ သၢမ် ၶႂ်ႈလႆႈၶေႃႈမုၼ်း တၢင်းႁူႉသင်ၵေႃႈ ဢမ်ႇႁူႉ တေၵႂႃႇသွၵ်ႈႁႃၵႃႈလႂ် ၼႃႇ။ ၵွပ်ႈၼၼ်လႄႈ တႆးႁဝ်းၼႆႉ တူၵ်းတႅမ်ႇ ၼႃႇ တူၵ်းတႅမ်ႇလွင်ႈပၢႆးႁူႉ လွင်ႈၶေႃႈမုၼ်း လွင်ႈလၵ်းထၢၼ် ၼႃႇ ဢၼ်တႃႇတေမႃးပဵၼ်သၢၵ်ႈသေႇ တႃႇတေမႃးပဵၼ်တၢင်းႁူႉသေလႄႈ မၵ်းမၼ်ႈဝႃႈ ဢၼ်ၼႆႉပဵၼ်ဢၼ်ၸႅတ်ႈ ဢၼ်ၼႆႉပဵၼ်ဢၼ်တႄႉ။ ၵူၺ်းၼႃႇဝႃႈ ယၢမ်းမိူဝ်ႈလဵဝ် ၵၢပ်ႈမိူဝ်ႈလဵဝ် လုၵ်ႈဢွၼ်ႇၵၢပ်ႈမိူဝ်ႈလဵဝ်ၼႆႉ မၼ်းတေပဵၼ်ၵၢပ်ႈဢၼ်ပဵၼ်ၵူၼ်းႁူႉ ပဵၼ်ၵူၼ်းလႅတ်းၼႆၶႃႈၼႃႇ။ ပဵၼ်ၵူၼ်းႁူႉ ပဵၼ်ၵူၼ်းလႅတ်းၶႃႈၼႃႇ။ ပဵၼ်ၵူၼ်းတေလႆႈႁူႉလိၵ်ႈႁူႉလၢႆး ၵွပ်ႈဝႃႈ ၶႂ်ႈႁူႉသင် ၶႂ်ႈႁႃသင်ၼႆၵေႃႈ မၼ်းတိုၼ်းတေလႆႈႁႃလႆႈၼႃႇ၊ မၼ်းတိုၼ်းတေၶွၵ်ႈလႆႈ သေႃႉႁႃလႆႈၼႃႇ။ ၵၢၼ်ဢၼ်ႁဝ်းလႆႈမီးတၢင်းႁူႉပိင်ႇၺႃႇ ပၢႆးလိၵ်ႈလၢႆးသေၵေႃႈလီၼႃႇ၊ ၶွမ်ႇပိဝ်ႇတိူဝ်ႇသေၵေႃႈလီၼႃႇ၊ ဝႃႈလိၵ်ႈမၢၼ်ႈ လိၵ်ႈတႆး လိၵ်ႈဢင်းၵိတ်ႉ လိၵ်ႈသင်ၵေႃႈယဝ်ႉၼႆၶႃႈ ႁဝ်းတိုၼ်းတေလႆႈၼႃႇ ၶွၵ်ႈႁႃ ႁဝ်းတိုၼ်းတေလႆႈတႅမ်ႈဝႆႉ ႁဝ်းတိုၼ်းတေလႆႈႁဵတ်းဝႆႉ။ မိူၼ်ၸိူင်ႉႁဝ်းၶႃႈႁဵတ်းဢွၵ်ႇမႃးယၢမ်းၼႆႉၼႆၵေႃႈ ႁဝ်းၶႃႈဢမ်ႇၸႂ်ႈလႆႈသင်ၶႃႈ။ ၵူၺ်းၼႃႇဝႃႈ ႁဝ်းၶႃႈဝူၼ်ႉႁၼ်ထိုင်ဝႃႈ ႁဵတ်းႁိုဝ်လႄႈ ၵဝ်ၵိူတ်ႇမႃးပဵၼ်လုၵ်ႈတႆးၵေႃႉၼိုင်ႈ တေႁိုဝ်လႄႈၼႃႇ ႁႂ်ႈၶိူဝ်းတႆးႁဝ်းၼႃႇ ပေႃးတေဢမ်ႇတူၵ်းသုမ်း ပေႃးတေဢမ်ႇတူၵ်းတႅမ်ႇ လိူဝ်သေဢၼ်ပဵၼ်ယူႇယၢမ်းမိူဝ်ႈလဵဝ်ၼႆလႄႈၼႃႇ ၶတ်းၸႂ်ၼႃႇ ၶတ်းၸႂ်တေလႆႈဢဝ်ဢွၵ်ႇမႃးႁဵတ်းၼႃႇ ဢွၵ်ႇမႃးႁႂ်ႈပီႈၼွင်ႉၶဝ်ၼႃႇ လႆႈႁူႉႁၼ်ထိုင်ဝႃႈ ၵၢင်ၸႂ်ႁဝ်းပဵၼ်ၸိူင်ႉၼၼ်ၼႆၶႃႈၼႃႇ။ ၼႃႇ ဢမ်ႇမီးၸေႇတၼႃႇ ၵွပ်ႈဝႃႈ ၵိူတ်ႇမႃးၵေႃႈတေလႆႈတၢႆမိူၼ်ၵၼ်ၵူၺ်းၼႆၶႃႈဝႃႈၼႃႇ။ မႃးၵမ်းၼႆႉၶႃႈ ၶၢဝ်ႇထူၼ်ႈသွင်ၼႆၶႃႈၼႃႇ။ ႁူၵ်းမူႇၸုမ်း ဢၼ်မီးၵွင်ႈၵၢင်ႇ ၽၢႆႇတၢင်းၽၢၵ်ႈၼိူဝ်ၼႆၶႃႈၼႃႇ၊ ၽၢၵ်ႈၼိူဝ် ပီႈၼွင်ႉထႆး ပီႈၼွင်ႉၽၢၵ်ႈၼိူဝ်ၼႃႇ ၼႂ်းဢၼ်ႁဵတ်းႁႂ်ႈမၼ်းမီးၵၢၼ်တိုၵ်းတေႃးယူႇၼႂ်းမိူင်းမိူဝ်ႈလဵဝ်ၼႃႇ၊ ၼႂ်းမိူင်းတႆးသီႇပေႃႉ ၽၢႆႇတၢင်းၼိူဝ်ၼၼ်ႉသေၵေႃႈလီၼႃႇ၊ ယဝ်ႉၵေႃႈ ၵၢၼ်သုၵ်ႉယုင်ႈၼႃႇ မီး TNLA ယဝ်ႉၵေႃႈ မီး SSPP ၶဝ်ၼႃႇ တဢၢင်း သိုၵ်းဝၢၼ်ႈႁႆးၼႆႉၼႆၶႃႈၼႃႇ မႃးလေႃႇတိုၵ်း မႃးတိုၵ်းတေႃးၼႃႇ ၵွပ်ႈဝႃႈသင်ၼႃႇ မႃးတိုၵ်းတေႃး RCSSA ႁဝ်းၶႃႈတေလၢတ်ႈတူၺ်းၶႃႈ။ မီးယူႇႁူၵ်းမူႇၸုမ်း ဢၼ်ယူႇဝႆႉၽၢႆႇတၢင်းၼိူဝ် တၢင်းသီႇပေႃႉ တၢင်းလႃႈသဵဝ်ႈ သႅၼ်ဝီ ၸိူဝ်းၼႆႉၼႆၶႃႈၼႃႇ။ မီးဝႆႉယူႇၼိုင်ႈဝႃႈ ဢၼ်ၶဝ်ႈၵႂႃႇၼႆႉ ၵႃႈၶဝ်ႈမိူဝ်း ၵွပ်ႈဝႃႈႁိုဝ်ၶႃႈ ၵွပ်ႈဝႃႈ RCSSA ၼႆႉ ယူႇၵႃႈလႂ်ၵႃႈလႂ်ဝႃႈ ၶဝ်ဝႃႈ ၵွပ်ႈဝႃႈမီးၼင်လိၼ်မိူင်းတႆး ဢမ်ႇၸႂ်ႈဝႃႈ ၵႃႈၼႆႉပဵၼ်ၶွင်ၵေႃႉၼႆႉ ဢမ်ႇၸႂ်ႈဝႃႈၵေႃႉၼႆႉ လႆႈဢုပ်ႉပိူင်ႇၵႃႈၼႆႉ ၵေႃႉၼႆႉတေပႆဢမ်ႇလႆႈၼႆဝႃႈၼႃႇ။ ဢၼ်ၼႆႉၵေႃႈ ၸႂ်ႈႁႃႉ ဢမ်ႇၸႂ်ႈၼႆၶႃႈၼႃႇ။ ဢၼ် RCSSA ၶဝ်ယွၼ်းလၢတ်ႈ မၢင်ၽဝ်ႇမၢင်တီႈၵေႃႈ ဢမ်ႇၶႂ်ႈၶဝ်ႈမိူဝ်းသေတႃႉၼႆ ၵွပ်ႈဝႃႈႁိုဝ်ၶႃႈ ၵွပ်ႈဝႃႈၵူၼ်းမိူင်းယူႇယၢပ်ႇၶၢၼ်ၸႂ် မီးၵၢၼ်ၶီႈၼဵၵ်းတဵၵ်းတဵင် တႆးၼင်ႇၵၼ်သေၵေႃႈလီ ၶိူဝ်းတၢင်ႇၶိူဝ်းသေၵေႃႈလီ မႃးၶီႈၼဵၵ်းတဵၵ်းတဵင် RCSSA ၸင်ႇလႆႈပႆလုၵ်ႉတီႈၼႃႈလွႆတႆးလႅင်းသေလႄႈ ၽႄဢွၵ်ႇၵႂႃႇ ၽႄဢွၵ်ႇၵႂႃႇၼႆၶႃႈ။ ဢၼ်ၼႆႉၼႃႇ ယဝ်ႉၵေႃႈ ဢၼ်ထူၼ်ႈသွင် မီး SSPP ၶဝ် ထူၼ်ႈသၢမ်မႃး TNLA ထူၼ်ႈသီႇမႃး KIA ထူၼ်ႈႁႃႈမႃး ဝႃႉၼႆၶႃႈၼႃႇ UWSA ၼႆၶႃႈၼႃႇ ယဝ်ႉၵေႃႈ MNDAA ဢၼ်ၼႆႉၵေႃႈ တေပဵၼ်တင်းသိုၵ်း သိုဝ်ႈလိုဝ်း တင်းမိူင်းလႃးၶဝ်ၼၼ်ႉၼႆၶႃႈၼႃႇ။ ၸႂ်ႈႁႃႉ ဢမ်ႇၸႂ်ႈၼႆ ပီႈၼွင်ႉၶႃႈ မႃးသွၼ်ႇတူၺ်းၶႃႈ။ ၼိုင်ႈ SSPP သွင် TNLA သၢမ် ၼႃႇၶႃႈၼႃႇ မီးဝႃႉဝႃႈ သီႇမႃး တေပဵၼ်ၼႃႇ MNDAA ၼႆၶႃႈၼႃႇ သီႇၸုမ်းၼႆႉၼႆၶႃႈၼႃႇ သီႇၸုမ်းၼႆႉၼႆၶႃႈ။ သီႇၸုမ်းၼႆႉ တေပဵၼ်ၸိူင်ႉႁိုဝ်ၼႆၶႃႈဝႃႈၼႃႇ ၼိုင်ႈ ၼႃႇ ၶဝ်လႆႈယူႇၽၢႆႇတႂ်ႈ ၶႄႇဝႃႈ ၶႄႇယူႇၽၢႆႇတၢင်းလင်ၶဝ် 100% ၼႃႇ ၶႄႇယူႇတၢင်းလင်ၶဝ် 100%။ ၵွပ်ႈဝႃႈ ၶႄႇၼႆႉ ၶဝ်ႁဵတ်းႁိုဝ်လႄႈ လူဝ်ႇလႆႈယူႇတၢင်းၽၢႆႇတၢင်းလင်ၶႄႇ။ ၶႄႇၼႆႉ ၼိုင်ႈ ၶႄႇႁဵတ်းလွင်ႈၵႃႉလွင်ႈၶၢႆ ၵူႈတီႈၵူႈဢွင်ႈ ၼႃႇ ဢမ်ႇဝႃႈၵၢၼ်ႁဵတ်းလွင်ႈၼမ်ႉမၼ်းသေၵေႃႈလီ လွင်ႈၾႆးသေၵေႃႈလီ လွင်ႈသင်ၵေႃႈလီ လွင်ႈၵႃႉလွင်ႈၶၢႆသင် ၵူႈသမ်ႇၵူႈလွင်ႈ ၶဝ်ဢဝ်ၸိူဝ်းၼႆႉမႃးၸွႆႈ ၼႃႇ ႁႄႉၵင်ႈ ၼႃႇ ပုၼ်ႈတႃႇလွင်ႈၵၢၼ်ၵႃႉၵၢၼ်ၶၢႆၶဝ် ယဝ်ႉၵေႃႈ ပၼ်လၢႆးလႆႈ ဢိတ်းဢိတ်းဢွၼ်ႇဢွၼ်ႇ ၼႃႇ ပိူၼ်ႈႁွင်ႉဝႃႈ တၢင်းမၢၵ်ႈမီးၼၼ်ႉၼႆၶႃႈၼႃႇ။ ၼႃႇ ၵွပ်ႈၼၼ်လႄႈ ၽၢႆႇတၢင်း မႃးသွၼ်ႇတူၺ်းၶႃႈ ၽၢႆႇတၢင်း KIA ၼႃႇ ပဵၼ်မိူၼ်ၸိူင်ႉဝႃႈ ၵၶျိၼ်ႇၼႆၶႃႈၼႃႇ ၵၶျိၼ်ႇၶဝ်ၼႆႉ ယူႇၸမ်တႆးႁဝ်းတႄႉတႄႉၼႆၶႃႈဝႃႈ ႁဵတ်းသင်လႄႈ သမ်ႉဢမ်ႇၵႂႃႇပဵၼ်တင်း SSPP သမ်ႉၵႂႃႇယူႇၸွမ်းတဢၢင်း ၼႃႇ သမ်ႉဢမ်ႇပဵၼ်မိူၼ်ၸိူင်ႉ ယူႇၸွမ်းဝႃႉၶဝ် ၼႃႇ ႁဵတ်းသင်လႄႈ သမ်ႉမေႃယူႇၼိမ်သဝ်းဝႆႉ ယဝ်ႉၵေႃႈ ဢမ်ႇမႃးတိုၵ်းတေႃးတႆး ယဝ်ႉၵေႃႈ ၶဝ်ဢမ်ႇၵႂႃႇတိုၵ်းတေႃးတၢင်ႇၸုမ်း ဢၼ်ပဵၼ်ၸၢဝ်းၶိူဝ်းတႆး ဢၼ်ပဵၼ်ၸၢဝ်းၶိူဝ်းဢၼ်ယူႇဝႆႉၼႂ်းၼင်လိၼ်မိူင်းတႆး ၶဝ်တိုၵ်းတေႃးတပ်ႉမၢၼ်ႈဝႃႈ ယၢမ်းလဵဝ် ၶဝ်တိုၵ်းတေႃးၵႂႃႇ လႆႈသၢမ်တပ်ႉယဝ်ႉၶႃႈ။ ၶဝ်ႁၢမ်းတပ်ႉမႃးတေႃႇဝႆႉၶႃႈ။ ၶဝ်ဢမ်ႇမႃးႁၢမ်းၶိူဝ်းလဵဝ် ၶဝ်ဢမ်ႇမႃးႁၢမ်းၵူၼ်းဢၼ်ယူႇၸမ်ၵၼ် ဢၼ်ပဵၼ်ဢူၺ်းလီၵၼ် ဢၼ်မီးၽူႈၶဵၼ်ပဵၼ်ဢၼ်လဵဝ်ၵၼ်။ ဢၼ်ၼႆႉလၢတ်ႈၶိူဝ်း KIA ၼႆၶႃႈၼႃႇ ဢမ်ႇၼၼ်ႁွင်ႉဝႃႈ ၵၶျိၼ်ႇ။ ပီႈၼွင်ႉၶဝ်ၶႃႈ လၢတ်ႈမႃးႁွတ်ႈၵႃႈၼႆႉၼႃႇ ၶႄႇၼႆႉ ဢုပ်ႇလႆႈသီႇၸုမ်းၼႆႉၶႃႈ သီႇၸုမ်းၼႆႉ လိူဝ်ၸုမ်းၼႃႇ လိူဝ်ထႅင်ႈသွင်ၸုမ်း RCSSA ယဝ်ႉၵေႃႈ KIA ၶဝ်ႁွင်ႉၵႂႃႇၼႃႇ ဢမ်ႇဝႃႈ RCSSA သေၵေႃႈလီ ဢမ်ႇဝႃႈ KIA ၵေႃႈလီ ၶဝ်ႁွင်ႉႁူဝ်ၼႃႈလူင် ႁူဝ်ပဝ်ႈလူင် ၶဝ်မိူဝ်းဢုပ်ႇဢူဝ်းၶႄႇၼၼ်ႉၶႃႈၼႃႇ။ ႁွင်ႉဝႃႈႁိုဝ် မႃးလႄႈ သူယႃႇပေၵႂႃႇယိုဝ်းမၢၼ်ႈ သူၵိုတ်းယိုဝ်းမၢၼ်ႈလႄႈ သူမႃးယူႇၸွမ်းႁဝ်းလႄႈ ႁဝ်းတေၸွႆႈလိူဝ်သူ သူၶႂ်ႈလႆႈသင် ႁဝ်းတေၸွႆႈလိူဝ်သူ။ မိူၼ်ၸိူင်ႉသီႇၸုမ်းဢၼ်လၢတ်ႈမႃးမိူဝ်ႈၵႆႈၼၼ်ႉၶႃႈၼႃႇ မီး SSPP မီး TNLA ယဝ်ႉၵေႃႈမီးဝႃႉ ယဝ်ႉၵေႃႈမီး MNDAA ၼႆၶႃႈၼႃႇ။ ဢၼ်ၸိူဝ်းၼႆႉ ၶႄႇႁွင်ႉၵႂႃႇဢုပ်ႇဢူဝ်းယဝ်ႉ။ ၵမ်းၼႆႉ ၵၶျိၼ်ႇၶဝ်ဝႃႈႁိုဝ်ၶႃႈ KIA ၶဝ်ဝႃႈႁိုဝ်ၶႃႈ ဢေႃႈ ၵဝ်ဢမ်ႇၶႂ်ႈလႆႈလွင်ႈၸိူင်ႉၼၼ်ၼႆဝႃႈ ၵဝ်ဢမ်ႇႁဵတ်းလႆႈၼႆဝႃႈၼႃႇ။ ယဝ်ႉၵေႃႈ ၶႄႇၼႆႉ လႆႈလၢတ်ႈၶဝ် တႅပ်းတတ်းၶဝ်ဝႃႈ ပေႃးသူဢမ်ႇႁဵတ်းပႆၸွမ်းသဵၼ်ႈတၢင်းဢၼ်ၵဝ်ယွၼ်းဝႆႉ ဢၼ်ၵဝ်ၶႂ်ႈသူၼႃႇ ပႆၸွမ်းသဵၼ်ႈတၢင်းပေႃႇလသီႇၵဝ် ပေႃးသူပဵၼ်လႆႈ ပႆၸွမ်းၵူၼ်းသီႇၸုမ်းၼႆႉလႆႈၼႆၼႃႇ သူတေလႆႈယူႇၵိၼ်ဢေးသေႇသေႇ မၢၵ်ႇမိုဝ်ႉၸိုၼ်းယၢမ်းသင်ၵေႃႈ တေလႆႈၼႃႇ ထႅမ်ပၼ်လီလီ။ ဢၼ်ၼႆႉၵေႃႈ ႁွင်ႉၵႂႃႇဢုပ်ႇဢူဝ်းၶႃႈ ပီႈၼွင်ႉၶႄႇၼႃႇ ႁွင်ႉၵႂႃႇဢုပ်ႇဢူဝ်းယဝ်ႉ။ ၵူၺ်းၼႃႇ KIA ဝႃႈ ဢမ်ႇပဵၼ်လႆႈၼႃႇ။ ယဝ်ႉၵေႃႈ သင်ၸိူဝ်ႉဝႃႈ ဢမ်ႇပဵၼ်လႆႈၼႆၵေႃႈ ၶဝ်ၵေႃႈဝႃႈထႅင်ႈ ပေႃးၼၼ် ၵဝ်တေႁႄႉလႄႈ ဢိုတ်းသဵၼ်ႈတၢင်း လွင်ႈၵႃႉ လွင်ႈၶၢႆ လွင်ႈၶဝ်ႈၼမ်ႉတၢင်းၵိၼ်ၼႃႇ။ KNLA ၶဝ်ဝႃႈႁိုဝ်ၶႃႈ ဢိုတ်းၵေႃႈဢိုတ်း ဢမ်ႇၵူဝ်ဝႃႈ ၶဝ်ဢမ်ႇၵူဝ်ဝႃႈၼႃႇ။ ယဝ်ႉၵေႃႈ ၽၢႆႇတၢင်း RCSSA ၵေႃႈ လႆႈႁွင်ႉမိူင်းဢဝ်ၶႃႈၼႃႇ ပၼ်ၵူႈလွင်ႈ ၶႂ်ႈလႆႈသင်တေပၼ်ၼႃႇ တေႁႂ်ႈ ၵူၺ်းၼႃႇဝႃႈ လူဝ်ႇမႃးပဵၼ်ၽၢႆႇ မိူၼ်ၸိူင်ႉၼင်ႇဝႃႉ မိူၼ်ၸိူင်ႉၼင်ႇ SSPP ၼႃႇ မိူၼ်ၸိူင်ႉၼင်ႇ တဢၢင်းၶဝ်ၼႃႇ မိူၼ်ၸိူင်ႉၼင်ႇမိူင်းလႃးၶဝ်ၸိူဝ်းၼႆႉ ပေႃးဝႃႈပဵၼ်ၸိူင်ႉၼၼ်လႆႈၼႆၼႃႇ ၸဝ်ႈယွတ်ႈသိုၵ်းၵေႃႈလီ ႁူဝ်ပဝ်ႈလူင်ၶဝ်ဝႃႈ ၵဝ်ဢမ်ႇႁဵတ်းလႆႈၼႃႇ ၵဝ်ဢမ်ႇပဵၼ်လႆႈ ၵွပ်ႈတၢင်းယိူင်းဢၢၼ်းၵဝ်ဢမ်ႇလႆႈၼႃႇ မႃးႁဵတ်းပုၼ်ႈတႃႇလွင်ႈ ပၢႆးမၢၵ်ႈမီး ဢိတ်းဢိတ်းဢွၼ်ႇဢွၼ်ႇ တၢင်းယိူင်းဢၢၼ်းၵဝ် တႃႇတေဢဝ်လွတ်ႈလႅဝ်းၵွၼ်းၶေႃ တီႈမိူင်းမၢၼ်ႈ တီႈၵူၼ်းမၢၼ်ႈ တီႈတပ်ႉမတေႃႇ ၵဝ်ၵိူတ်ႇမႃးပဵၼ်သိုၵ်း တိုၵ်းမႃး 200 ပွၵ်ႈၼႆႉၼႃႇ ပုၼ်ႈတႃႇႁင်ၶႃႈ ပုၼ်ႈတႃႇတေဢဝ်လွတ်ႈလႅဝ်း ပုၼ်ႈတႃႇတေယူႇၽၢႆႇၼႃႈၵူၼ်းမိူင်း ဢမ်ႇၸႂ်ႈဝႃႈ တႃႇတေမႃးယူႇဢၼ်လႂ် ႁဵတ်းၸိူင်ႉၼၼ်ၸိူင်ႉၼႆ ၶႂ်ႈလႆႈတၢင်းၵႃႉ ၶႂ်ႈလႆႈတၢင်းၵိၼ် ၶႂ်ႈၶႂၢၵ်ႈတီႈၼႃႇ ပေႃးပဵၼ်ၸိူင်ႉၼၼ်ၼႃႇ ဢမ်ႇႁဵတ်းလႆႈဝႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတၢင်းယိူင်းဢၢၼ်းၼႃႇ ၶႄႇႁွင်ႉမိူဝ်းပဵၼ်တပႄးၼႃႇ ပိူၼ်ႈႁွင်ႉဝႃႈ เรียกไปเป็นสมุน ၼႆၶႃႈၼႃႇ ไปเป็นสมุน ช่วยสนับสนุน เป็นกองกำลังၼႃႇ สนับสนุน ၵွပ်ႈၼၼ်လႄႈ သီႇၸုမ်းၼႆႉၼႆၶႃႈၼႃႇ ပဵၼ်ၵွင်ၵမ်လင်းဝႃႈ ပဵၼ်မူႇၸုမ်းဢၼ်မီးၵွင်ႈၵၢင်ႇသေလႄႈ ၸွႆႈၶႄႇ ၶႂၢၵ်ႈသဵၼ်ႈတၢင်းၵႃႉၼႃႇ ၸွႆႈႁႄႉၵင်ႈလွင်ႈတၢင်းၵႃႉၶၢႆပၼ်ၶႄႇ ယဝ်ႉၵေႃႈ ၶႄႇတေလႆႈၸွႆႈႁင်ၶႃႈ မၢၵ်ႇမိုဝ်ႉၸိုၼ်းယၢမ်း လွင်ႈငိုၼ်းၶမ်းသေၵေႃႈလီ သူၵဵပ်းၵိၼ်ၵၼ်ၼႆ သူၵႂႃႇၼႆ သူၶႂၢၵ်ႈၵႂႃႇတၢင်းၼႆႉ ၼႃႈလိၼ်သူတေပဵၼ်ၸိူင်ႉၼႆ သူလူဝ်ႇၵဵပ်းႁဵတ်းၼႆ ႁဵတ်းၼႆ ႁဵတ်းၼႆ ဢၼ်ၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉ ပဵၼ်တႄႉႁႃႉ ဢမ်ႇၸႂ်ႈတႄႉႁႃႉၼႆ ပီႈၼွင်ႉၶဝ်ၶိုၼ်းၼႃႇ ဝူၼ်ႉမႄး သူင်ႇၶွမ်းမႅၼ်ႉမႃးပၼ်ႁဝ်းၶႃႈၼႃႇ ဢၢၼ်ႇတူၺ်း ႁႂ်ႈပီႈၼွင်ႉၶဝ်လႆႈဢၢၼ်ႇၼႃႇ ၵူႈၵေႃႉၼႃႇ ဢၼ်လႆႈၶဝ်ႈမႃးၼႃႇ ပၼ်ၶွမ်းမႅၼ်ႉသေၵေႃႈလီ မိူၼ်ၸိူင်ႉႁဝ်းၶႃႈဢဝ်ၶိုၼ်ႈမႃးၼႆ ပဵၼ်တႄႉႁႃႉ ဢမ်ႇတႄႉႁႃႉၼႆ ပေႃးဝႃႈမၼ်းပဵၼ်ၸိူင်ႉၼင်ႇႁဝ်းၶႃႈဝႃႈၼႃႇ ႁဵတ်းႁၢင်ႈလႄႈ RCSSA ၼႃႇ ပေႃးလႆႈၸႂ်ၵူၼ်းမိူင်း ႁဵတ်းႁၢင်ႈလႄႈ SSPP တႄႇတင်ႈမႃးၵေႃႈ ဢမ်ႇၸႂ်ႈဝႃႈ မိူဝ်ႈၼႆႉမိူဝ်ႈဝႃး ႁိုင်မႃးပေႃးထၢၼ်ႇၼႆႉ ႁဵတ်းႁၢင်ႈလႄႈသမ်ႉ လၢႆႈၵႂႃႇၸိူင်ႉၼၼ် ႁဵတ်းႁၢင်ႈလႄႈသမ်ႉ ပိူၼ်ႈႁွင်ႉ ပီႈၼွင်ႉထႆး ပိူၼ်ႈႁွင်ႉဝႃႈ ၵၢႆႇၽၼ်းၼႆၶႃႈၼႃႇ ပဵၼ်ဢီႇၵႃယူႇ သမ်ႉၶႂ်ႈပဵၼ်ၼူၵ်ႉယၢင်းၽိူၵ်ႇ ဢၼ်ၼၼ်ႉၼၼ်ႉၶႃႈၼႃႇ ပဵၼ်ၵႃလမ်ယူႇ သမ်ႉမႃးၶႂ်ႈပဵၼ်ၼူၵ်ႉယၢင်းၽိူၵ်ႇၼႃႇ ပဵၼ်ပႄႉလမ် သမ်ႉမႃးၶႂ်ႈပဵၼ်ပႄႉၶၢဝ် မိူဝ်ႈလဵဝ်ၶႂ်ႈၵၢႆၽၼ်း ၶႂ်ႈလႅၵ်ႈလၢႆႈၼႃႇ တၢင်းႁဵတ်းၵေႃႈလီၼႃႇ ပေႃႇလသီႇ တၢင်းယိူင်းဢၢၼ်းသေၵေႃႈလီ ယဝ်ႉၵေႃႈဝႃႈမီးၶႄႇၼႆၶႃႈၼႃႇ ဢၼ်ၼႆႉဢေႃႈၶႃႈ လွင်ႈသုၵ်ႉယုင်ႈၼႂ်းမိူင်းႁူမ်ႈတုမ်ႁဝ်း ဢမ်ႇၸႂ်ႈဝႃႈမီးတပ်ႉမၢၼ်ႈတပ်ႉမတေႃႇႁင်းၶဝ်ဢေႃႈၶႃႈ မီးၶႄႇ ယဝ်ႉၵေႃႈမီးလုၵ်ႈၼွင်ႉတပႄး မီးယူႇသီႇၸုမ်းၼႆၶႃႈၼႃႇ ဢၼ်လႆႈပႆၸွမ်းၶႄႇ ႁဵတ်းႁႂ်ႈမိူင်းႁူမ်ႈတုမ်ႁဝ်းယၢမ်းလဵဝ်ၼႃႇ တိုၼ်းမၢၼ်ႈ တပ်ႉမတေႃႇသေၵေႃႈလီ ၶႄႇၵေႃႈၼုၼ်လင်ပၼ်ႁႅင်းၶဝ်ၼႃႇ ၵွပ်ႈၼၼ်လႄႈ ၶႄႇၼႆႉၼႃႇ ၶဝ်တူၺ်းႁၼ်လွင်ႈၵႃႉၶၢႆၶဝ်ဝႆႉၶႃႈ လွင်ႈၵႃႉၶၢႆ လွင်ႈပၢႆးမၢၵ်ႈမီး ယဝ်ႉၵေႃႈဢဝ်ၸိူဝ်းသီႇၸုမ်းၼႆႉလႄႈ ပႆၸွမ်းၵူၼ်းၶဝ်ၼႃႇ ၶဝ်ႁဵတ်းသင်ၵေႃႈ ၶဝ်တေလႆႈၸွႆႈလုမ်းလႃးပၼ်ၼႃႇ ပေႃးဝႃႈသူတူၺ်းလႆႈ သူၶႂၢၵ်ႈလႆႈ ၼႃႈတီႈၸိူဝ်းၼၼ်ႉ သူယႃႇပေၵူဝ်ၼႃႇ ၵဝ်တေယူႇၽၢႆႇတၢင်းလင် ၵဝ်တေၸွႆႈလိူဝ်သူ။ ၵမ်းၼႆႉ ႁဝ်းမႃးၸႅတ်ႈတူၺ်းၶႃႈၼႃႇ ၽၢႆႇတၢင်း RCSSA ၽၢႆႇတၢင်း KIA ၼႃႇ ၼိုင်ႈ ဢမ်ႇယွမ်း ၼႃႇ ဢမ်ႇယွမ်းႁပ်ႉ ၼႃႇ လွင်ႈဢၼ်ၶႄႇၶဝ် ၼႃႇ တေပၼ်လွင်ႈပၢႆးမၢၵ်ႈမီးဝႃႈ ၼႃႇ ၼိုင်ႈ ဢမ်ႇယွမ်းႁဵတ်း ဢမ်ႇပႆၸွမ်းၼၼ်ႉၶႃႈၼေႃႈ ၼႃႇ။ ႁဵတ်းသင်ၵေႃႈ ႁဵတ်းႁိုဝ်လႄႈ ဢမ်ႇပႆၸွမ်းၼႆၶႃႈၼႃႇ ၼႃႇ ၵွပ်ႈဝႃႈ ၶႄႇၼႆႉ ႁဵတ်းလွင်ႈပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ၼႃႇ ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ၵွပ်ႈဝႃႈ ၶႄႇၼႆႉ ၶဝ်ႁဵတ်းတႃႇၶိူဝ်းၶဝ် ၶဝ်ဢမ်ႇႁဵတ်းတႃႇၶိူဝ်းပိူၼ်ႈ ၼႃႇ။ ၵွပ်ႈၼၼ်လႄႈ သိုၵ်းဢၼ်ၸိူဝ်းမီးၵွင်ႈၵၢင်ႇၸိူဝ်းၼၼ်ႉ ၶဝ်ဢမ်ႇႁဵတ်းတႃႇၶိူဝ်း ၶဝ်ဢမ်ႇႁဵတ်းတႃႇတေလႆႈလွတ်ႈလႅဝ်းၵွၼ်းၶေႃ ၶဝ်ႁဵတ်းတႃႇတၢင်းမၢၵ်ႈမီးပၢႆးယူႇလႆႈတူဝ်ၸဝ်ႈၵဝ်ႇ။ မၼ်းၵေႃႈပဵၼ်ဝေႇလၢမ်းပိူၼ်ႈၼၼ်ႉၶႃႈၼႃႇ ပဵၼ်ဝေႇလၢမ်းၶွင် မိူၼ်ၼင်ႇပဵၼ်ပိတ်ႉတပႄးၶႄႇ ၼႃႇ ပိူၼ်ႈၸႂ်ႉမိူဝ်းၵေႃႈမိူဝ်း ပိူၼ်ႈၸႂ်ႉႁဵတ်းၵေႃႈႁဵတ်း ပိူၼ်ႈဝႃႈၶႅမ်ႉ ၼႆၵေႃႈၶႅမ်ႉၸွမ်း ၼႆၵေႃႈ ပဵၼ်ၸိူင်ႉၼၼ်တႄႉႁႃႉ ပဵၼ်ၸိူင်ႉၼၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈဝႃႈ သွင်မူႇသွင်ၸုမ်း SSA RCSSA သေလႄႈၼႃႇ KIA ၼႃႇ ဢမ်ႇယွမ်းပႆၸွမ်း ၵေႃႈဝႃႈ ပေႃႇလသီႇတၢင်းယိူင်းဢၢၼ်းမၼ်း ၵႂႃႇသဵၼ်ႈလဵဝ်ၵၼ်ၶႃႈ ၼႃႇ။ ႁဝ်းတေမိူဝ်းမၼ်းတလေးဝႃႈ ၼႃႇ ဢၼ်ၼၼ်ႉသမ်ႉဝႃႈ တေၶိုၼ်ႈမိူဝ်းၵဵင်းတုင်ဝႃႈၼႆ မၼ်းၵႂႃႇၸွမ်းၵၼ်လႆႈၶႃႈ။ ဢၼ်ၼႆႉၶႃႈၼႃႇ ယွၼ်းႁႂ်ႈပီႈၼွင်ႉၶဝ်ပွင်ႇၸႂ်ဝႃႈ ၵၢၼ်သုၵ်ႉယုင်ႈၼႂ်းမိူင်းတႆးယၢမ်းမိူဝ်ႈလဵဝ်ၼႆႉၶႃႈၼႃႇ မိူဝ်ႈၽုၵ်ႈတေပဵၼ်ဝၼ်းတပ်ႉမတေႃႇသိုၵ်းမၢၼ်ႈ ၸွမ်းၼင်ႇတၢင်းၵဵင်းတုင်သေၵေႃႈလီ တၢင်းတႃႈၶီႈလဵၵ်းသေၵေႃႈလီ ၶဝ်ဢဝ် ၼူၺ်ႇသိုၵ်းၼႆၶႃႈၼႃႇ ၵူၼ်းသိုၵ်းဢၼ်မႅဝ်းၵေႃႈႁႅမ်လႆႈ ယႃႇပေဝႃႈၵူၼ်းၶႃႈၼႃႇ ဢဝ်မႃးဝႆႉ ပွႆႇဝႆႉတီႈတၢင်းၵဵင်းတုင် တႃႈၶီႈလဵၵ်းၼႆၶႃႈဝႃႈ ၵွပ်ႈသင်ၵေႃႈဢမ်ႇႁူႉၼႆၶႃႈၼႃႇ ႁႂ်ႈၽၢင်ႉသတိၵၼ်ၶႃႈၼႃႇ။ မႃးထွမ်ႇတူၺ်းၶႃႈ KIA ၼႆႉၵေႃႈဝႃႈၼႃႇ ၶဝ်ၼႃႇ ၶဝ်လႆႈမီးတၢင်းႁူႉႁၼ်ထိုင်ဝႃႈၼႃႇ ဢၼ်သိုၵ်းမၢၼ်ႈႁဵတ်းယူႇၵေႃႈလီ သီႇၸုမ်းႁဵတ်းယူႇၵေႃႈလီ ၼႃႇ မၼ်းတေပဵၼ်ၵၢၼ်ၼႃႇ လွၵ်းလၢႆးဢၼ်ႁဵတ်းႁႂ်ႈၶဝ်ၼႆႉ မၼ်းဢမ်ႇပွင်ႇသင်ၼႆႉ ၵိူတ်ႇမႃးၵေႃႈတၢႆ ၵိူတ်ႇတႃႇတေႁဵတ်း ႁဵတ်းႁႂ်ႈမၼ်းပေႃးတူဝ်တၢႆ ပိူၼ်ႈၵေႃႈႁူႉၸၵ်း တူဝ်တၢႆယဝ်ႉသေၵေႃႈ ႁႂ်ႈပိူၼ်ႈပေႃးလႆႈႁၼ်ထိုင် ဢၼ်ၼႆႉပဵၼ်တၢင်းၼပ်ႉယမ်ၼမ်ႉၸႂ်ၼႃႇ KIA ၶဝ် ၼႃႇ ၸိူဝ်းပဵၼ်ပီႈၼွင်ႉဢူၺ်းလီယူႇၸမ်ႁိမ်းႁွမ်းတႆးႁဝ်းၼႆၶႃႈ ၼႃႇ ၵေႃႈဝႃႈၶႄႇၼႆႉ ၼႃႇ လႆႈဢွၼ်မိူဝ်ႈၵႆႈၶႃႈဝႃႈၼၼ်ႉၼႃႇ လႆႈၼတ်ႉလႆႈဢဝ်ႁူဝ်ၼႃႈ KIA ၵႂႃႇဢုပ်ႇ ယႃႇပေတိုၵ်းလႄႈမၢၼ်ႈၼႃႇ ယႃႇပေႁဵတ်းလႄႈ မႃးလိုဝ်ႈလႄႈ မႃးမိူၼ်ၸိူင်ႉၼင်ႇဝႃႉလႄႈ မႃးမိူၼ်ၸိူင်ႉၼင်ႇ SSPP ၶဝ်လႄႈ ၼႃႇ ၶၢဝ်ႇငၢဝ်းတႄႉ ဢၼ်ႁဝ်းၶႃႈလႆႈႁၼ်တႄႉ ပိူၼ်ႈဝႃႈ မိူဝ်ႈၽုၵ်ႈၼႆႉ SSPP ပေႃး SSPP ၶဝ်လႄႈဝႃႉၶဝ်ၸိူဝ်းၼႆႉ ၶဝ်ၵႂႃႇတီႈၼႂ်းပၢင်ပွႆးတပ်ႉမတေႃႇသိုၵ်းမၢၼ်ႈၶဝ်တႄႉ ဢၼ်ၼၼ်ႉတႄႉ ၶႅမ်ႉလႄႈဝႃႈ ႁၼ်ၸႅင်ႈၸႅင်ႈလႅင်းလႅင်းဢႃႉ ၼႃႇ ဢမ်ႇၸႂ်ႈႁဝ်းဢုပ်ႇလဵၼ်ႈ ႁဝ်းဢုပ်ႇလေႃႈၵၼ်ၶႃႈၼႃႇ မိူဝ်ႈၼႆႉ ၼႃႇ ၵွပ်ႈၼၼ်လႄႈ ၶႄႇၼႆႉၼႃႇ ပေႃးႁဝ်းၵႂႃႇၸွႆႈၶႄႇႁဵတ်းၸိူင်ႉၼၼ်ၼႆၶႃႈဝႃႈၼႃႇ ၶႄႇတေလႆႈ ၼိုင်ႈ ၶွၵ်ႈၼႃႈၵၢၼ် ၼႃႇ ၼႃႈၵၢၼ်တၢင်းၵႃႉ ပၢႆးမၢၵ်ႈမီးၶဝ် ယဝ်ႉၵေႃႈ ဢဝ်လုၵ်ႈ ဢဝ်ၸိၼ်ႉၼိူဝ်ႉ ၸိၼ်ႉဢွၼ်ႇဢွၼ်ႇ ပွတ်းဢွၼ်ႇဢွၼ်ႇၼၼ်ႉ ဝိုတ်ႉပၼ်မႃ ဝိုတ်ႉပၼ်မႅဝ်းၶႃႈၼႃႇ။ ႁဝ်းဝႃႈမႃမႅဝ်းဝႆႉၶႃႈၼႃႇ ဢမ်ႇၸႂ်ႈဝႃႈၶႃႈၼႃႇ ဝိုတ်ႉပၼ်မႃမႅဝ်း ဢၼ်ၸိူဝ်းၼႃႇ ႁႄႉၵင်ႈ ၼႃႇ။ ၵွပ်ႈၼၼ်လႄႈၼႃႇ သင်ၸိူဝ်ႉဝႃႈပဵၼ်ၸိူင်ႉၼၼ် ႁဵတ်းၸိူင်ႉၼၼ် ဢမ်ႇမီးတၢင်းယိူင်းဢၢၼ်း တႃႇတေႁဵတ်း တႃႇဝၢၼ်ႈမိူင်း တႃႇၵူၼ်းမိူင်း တႃႇတေႁႄႉၵင်ႈပၼ်ၵူၼ်းမိူင်း တႃႇတေဢဝ်လွတ်ႈလႅဝ်းၵွၼ်းၶေႃ တႃႇမိူင်းတႆး တင်းမူတ်းတင်းသဵင်ႈၼႆတႄႉ မိူဝ်းၼႃႈမႃးၼႃႇ ၵုမ်ႇလႂ် ၸုမ်းလႂ် ဢၼ်ႁဵတ်းပဵၼ်ၸိူင်ႉႁဝ်းၶႃႈလၢတ်ႈမႃး ပီႈၼွင်ႉၶဝ် ၶႅၼ်းတေႃႈၼႃႇ ၶႅၼ်းတေႃႈ KIA ลบแล้ว ฐานไทยใหญ่ ไม่ลบเหรอคะ อ๋อ KIA ลบแล้ว ฐานไทยใหญ่ไม่ลบเหรอ ဢၼ်ၼႆႉၵေႃႈၼႃႇ မိူဝ်ႈလဵဝ် ၵေႃႈဝႃႈသင်လႃႇ လူပ်းယူႇၶႃႈၼႃႇ မိူဝ်ႈလဵဝ် လူပ်းၽႂ်လႃႇ သမ်ႉဢမ်ႇၸႂ်ႈလူပ်းမၢၼ်ႈၶႃႈလူး မၢၼ်ႈၸူးဢဝ် SSPP ၼႃႇ ဢဝ်တဢၢင်း ၼႃႇ TNLA ၶဝ်ၼႆႉ မႃးတိုၵ်းယူႇၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈၵၢၼ်တိုၵ်းဢဝ်ၶႃႈ မိူဝ်ႈလဵဝ် ၼႃႇ။ သင်ၸိူဝ်ႉဝႃႈ မၢၼ်ႈဢမ်ႇၶိုၼ်ႈမႃးတိုၵ်းသေတႃႉၼႆၵေႃႈၼႃႇ ၵေႃႈဝႃႈသင် ၵေႃႈဝႃႈ မၢၼ်ႈၶဝ် တိုၵ်းၶႄႇၼႆႉ ၶဝ်ပေႃး ၶိုၼ်ႈဢဝ်သိုၵ်းဝၢၼ်ႈႁႆး တိုၵ်းတဢၢင်းၶဝ်ၸိူဝ်းၼၼ်ႉၼႃႇ ပလွင်ၶဝ်ၸိူဝ်းၼၼ်ႉ ၶဝ်မႃးတိုၵ်းတႆးၼၼ်ႉၶႃႈၼႃႇ ပီႈဢၢႆႁဝ်းၶႃႈၼႃႇ။ ဢၼ်ထၢမ်မႃးၵၼ် မိူဝ်ႈၵႆႈၼၼ်ႉၼႃႇ ႁဵတ်းသင်လႄႈ KIA ပေႃးႁၢမ်းယဝ်ႉ ႁဵတ်းသင်လႄႈ တႆးႁဝ်းပႆႇႁၢမ်းၼႆ မိူဝ်ႈလဵဝ်မၢၼ်ႈဢဝ်ၼႃႇ TNLA ၼႃႇ သိုၵ်းတဢၢင်း တိုၵ်းဝၢၼ်ႈႁႆးၼၼ်ႉၶႃႈၼႃႇ တိုၵ်းပလွင်ၶဝ် မႃးႁၢမ်းတႆးႁဝ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵၢၼ်ႁၢမ်းယဝ်ႉၶႃႈ ပဵၼ်ၵၢၼ်ႁၢမ်းယဝ်ႉမိူဝ်ႈလဵဝ် ဢမ်ႇၸႂ်ႈဝႃႈႁၢမ်းပုၼ်ႈတႃႇလွင်ႈႁိမ်ၼႃႈတီႈၵၼ်ၶႃႈၼႃႇ။ မၼ်းပဵၼ်လွၵ်းလၢႆးပုၼ်ႈတႃႇမၢၼ်ႈၼႆလႄႈ ၶႄႇႁဵတ်းပဵၼ်ယူႇယၢမ်းမိူဝ်ႈလဵဝ်ၼႃႇ။ ဢၼ်ၼႆႉၵေႃႈ ယွၼ်းမႃးတၢင်ႇထိုင် ဢုပ်ႇလၢတ်ႈႁႂ်ႈပီႈၼွင်ႉၶဝ်ႁၼ်ဝႃႈ ဢီႈသင် ၸဝ်ႈယွတ်ႈသိုၵ်းႁၢမ်းႁၢမ်းလႃႇ ၵႂႃႇယူႇတီႈလႂ် လၵ်ႉယူႇႁူးလႂ် ဢမ်ႇၸႂ်ႈၶႃႈၼႃႇ။ မိူဝ်ႈလဵဝ်ပဵၼ်ၵၢၼ် ၵေႃႈဝႃႈသင်ၼႆ ၼိုင်ႈ လူင်းၵႂႃႇၼႆႉ ၵွပ်ႈဝႃႈလူင်းၵႂႃႇတီႈႁႄႉၵင်ႈ ယူႇၸမ် ၵွပ်ႈဝႃႈလုၵ်ႉတီႈလွႆတႆးလႅင်းၼႆလႄႈ တေၵႂႃႇႁွတ်ႈၵၼ်ၼႆ မၼ်းတေလႆႈၶႂၢၵ်ႈၼႃႇ တပ်ႉဢွၵ်ႇၵႂႃႇလွႆးလွႆး လွႆးလွႆးၼႆ။ ပေႃးဢွၵ်ႇၵႂႃႇၼႆၵေႃႈ မၼ်းတေလႆႈၼႃႇ ဢၢႆႈၸိူဝ်းဢၼ်ယူႇပဵၼ်လုၵ်ႈၼွင်ႉၶႄႇၵေႃႈလီၼႃႇ ဝၢၼ်ႈႁႆးသေၵေႃႈလီ TNLA ၶဝ်ၸိူဝ်းၼႆႉၵေႃႈလီၼႃႇ ပလွင်ၶဝ်ၸိူဝ်းၼႆႉသေၵေႃႈလီ ၶဝ်တေလႆႈၵူဝ်လူႉၼႃႈတီႈၶဝ်ၼၼ်ႉၼႃႇ ၶဝ်ၵေႃႈလူဝ်ႇဢွၵ်ႇမႃးၼႃႇ ႁၢမ်းၵၼ်တိုၵ်းတေႃးၵၼ်။ ဢၼ်ၼႆႉဢေႃႈၶႃႈ ပဵၼ်ၵၢၼ်ႁၢမ်း ပဵၼ်ၵၢၼ်တိုၵ်းတေႃး ပဵၼ်ၵၢၼ်ဢွၵ်ႇမႃးဢေႃႈၶႃႈၼႃႇ။ ဢၼ်ၼႆႉၼႃႇ သင်ၸိူဝ်ႉဝႃႈ မိူဝ်ႈၼႆႉ ယွၼ်းၶွတ်ႇယွတ်ႈၶႃႈၼေႃႈ ယွၼ်းၶွတ်ႇယွတ်ႈၶႃႈ ပီႈၼွင်ႉၶႃႈၼႃႇ။ ပေႃးဢုပ်ႇဢူဝ်းၵၼ် လွင်ႈၵၢၼ်မိူင်းၼႆတႄႉ မၼ်းပဵၼ်ဢၼ်ၶႂ်ႈႁႂ်ႈပီႈၼွင်ႉၶဝ် လႆႈႁူႉႁၼ်ထိုင် လႆႈႁႂ်ႈၸႅင်ႈ လႆႈႁႂ်ႈလႅင်း ဝႃႈ ၵွပ်ႈၼိုင်ႈၼႃႇ ႁဝ်းၶႃႈၶွတ်ႇယွတ်ႈ ၼိုင်ႈ မိူဝ်ႈၼႆႉ ဢၼ်မီးၵၢၼ်တိုၵ်းတေႃးၵၼ်ယူႇ ဢၼ်ယူႇယၢမ်းလဵဝ်ၼႆႉ သင်ၸိူဝ်ႉဝႃႈ ဢမ်ႇလႆႈတိုၵ်းတေႃးမၢၼ်ႈသေတႃႉ တဢၢင်း ဝၢၼ်ႈႁႆး ပလွင်ၼႃႇ ဢၼ်မီးၵွင်ႈၵၢင်ႇဢၼ်လႄႈ မႃးႁၢမ်း RCSSA ယူႇၼႆႉ ၵွပ်ႈမိူဝ်ႈၼႆႉ ၶဝ်ပဵၼ်တပ်ႉပေႉ ၵွပ်ႈမိူဝ်ႈၼႆႉ ၶဝ်ပဵၼ်တူဝ်တၢင် တူဝ်တႅၼ်းမၢၼ်ႈယဝ်ႉ ယဝ်ႉၵေႃႈ ပဵၼ်တူဝ်တၢင် တူဝ်တႅၼ်းၼႃႇ ၶႄႇယဝ်ႉ ႁဵတ်းႁႂ်ႈဝၢၼ်ႈမိူင်းပေႃးသုၵ်ႉယုင်ႈ ႁဵတ်းႁႂ်ႈၵၢၼ်တိုၵ်းတေႃးၵၼ် ဢၼ်ပဵၼ်ယူႇယၢမ်းမိူဝ်ႈလဵဝ် ဢၼ်ၽွၼ်းႁၢႆႉမၼ်းတႄႉ ၼိုင်ႈ ၵူၼ်းတႆး သွင် မိူင်းၸိုင်ႈတႆးၼႃႇ တၢင်းယၢပ်ႇၽိုတ်ႇတူၵ်း ႁွတ်ႈၼေႃႇတႅၼ်းၶိူဝ်းႁဝ်းၼႃႇ။ ပေႃးသင်ၸိူဝ်ႉဝႃႈပဵၼ်ၸိူင်ႉၼႆ ဢမ်ႇမေႃထၢတ်ႈ မေႃလိုဝ်ႈ မေႃသဝ်း ပဵၼ်ၶၢဝ်းယၢမ်း 1 ပီ 2 ပီ 3 ပီၼႆႉ တၢင်းတုၵ်ႉၶမိူဝ်းၼႃႈ မၼ်းတေပဵၼ်ထႅင်ႈ 30 ပီ 50 ပီ 20 ပီမိူဝ်းၼႃႈၼႃႇ။ ႁဝ်းၶႃႈၸင်ႇယွၼ်းတၢင်ႇၵျေးၸူးထိုင် သွင်ၸဝ်ႈၼႃႇ ၸဝ်ႈသိူဝ်ထႅၼ်ႈၵေႃႈလီ ၸဝ်ႈပၢင်ႇၾႃႉသေၵေႃႈလီ ၼႃႇ ဢၼ်ၽၢႆႇတၢင်း RCSSA ၼႆႉ ႁဝ်းဢမ်ႇယွၼ်းထိုင် ယဝ်ႉၵေႃႈ TNLA ၼႃႇ ယဝ်ႉၵေႃႈ ပလွင်ၶဝ်ၸိူဝ်းၼႆႉ သင်ၸိူဝ်ႉပဵၼ်လႆႈၼႃႇ ၵၢၼ်မၢၵ်ႈမီးၼၼ်ႉ ယႃႇပေႁႂ်ႈမၼ်းမၢၵ်ႈမီး တႃႇတူဝ်ၸဝ်ႈၶဝ်ဝႆႉၶႃႈၼႃႇ။ သင်ၸိူဝ်ႉဝႃႈ ၸဝ်ႈၶဝ်တၢႆယဝ်ႉၼႆၵေႃႈ ဢမ်ႇလႆႈဢဝ်ၵႂႃႇၸွမ်းသီႇမူႇသီႇပေႇ ႁႂ်ႈမႃးႁၼ်ထိုင် ၼင်လိၼ်မိူင်းတႆးႁဝ်း ႁႂ်ႈမႃးၶုၵ်းၸႂ်လႆႈ ၵူၼ်းဢၼ်ပဵၼ်ၽူႈႁတ်းႁၢၼ် ဢၼ်ယွမ်းတၢႆပုၼ်ႈတႃႇတႆးႁဝ်းၼႃႇ ဢၼ်ပူၼ်ႉမႃးလၢႆၸူဝ်ႈ လၢႆၸုပ်ႈ လၢႆၸုမ်းၼၼ်ႉၼႆၶႃႈၼႃႇ။ ယႃႇပေႁဵတ်းပုၼ်ႈတႃႇတူဝ်ၸဝ်ႈၶဝ် တၢႆယဝ်ႉ ႁႂ်ႈပိူၼ်ႈဢဝ်ၵႂႃႇၽင်ပႅတ်ႈ မိူၼ်ၼေႇဝိၼ်းၶႃႈ။ ပႃႇႁဵဝ်ႈမၼ်းယူႇတီႈလႂ် ၽႂ်ၵေႃႈဢမ်ႇႁူႉ။ မိူၼ်ၸိူင်ႉဢွင်ႇသၢၼ်းၼႆႉၵေႃႈ လုၵ်ႉမႃးႁဵတ်းဢွၼ်ႁူဝ်ၸဝ်ႈၾႃႉမိူင်းတႆး မႃးယွၼ်းၶိုၼ်းဢေႇၵရၢတ်ႈၼႃႇ လွတ်ႈလႅဝ်းၵွၼ်းၶေႃ တီႈဢင်းၵိတ်ႉလႆႈ။ မိူဝ်ႈလဵဝ် ပႃႇႁဵဝ်ႈပိူၼ်ႈဢဝ်ၵႂႃႇၽင်ဝႆႉတီႈၵွင်းမူးႁင်းၶႃႈ သဝေႇတၵွင်းၼႆႉ ဢမ်ႇၸႂ်ႈၶႃႈၼႃႇ သူၺ်ႇတၵုင်ႇ ဢၼ်ဝႃႈၼၼ်ႉၶႃႈၼႃႇ ပိူၼ်ႈဢဝ်ၽင်ဝႆႉတီႈတၢင်းလင်မၼ်းပုၼ်ႉ။ ပေႃးၶိုၼ်ႈမိူဝ်းၼႆၵေႃႈ လႆႈႁၼ်ႁူမ်ႈပႃႇႁဵဝ်ႈမၼ်းယဝ်ႉ။ ပေႃးပီႈၼွင်ႉၶဝ်တၢႆမႃး ၸွင်ႇတေပဵၼ်ၸိူင်ႉၼၼ်ၶႃႈႁႃႉၼႆၼႃႇ။ ဢမ်ႇၸႂ်ႈပီႈၼွင်ႉၶႃႈၼႃႇ သွင်ၸဝ်ႈသွင်ပႃးၼၼ်ႉတၢႆ ပိူၼ်ႈၸွင်ႇတေႁဵတ်းၸိူင်ႉၼၼ်ပၼ် ၶႄႇၶဝ်ၸွင်ႇတေႁဵတ်းပၼ်ၸဝ်ႈၶဝ်ၸိူင်ႉၼၼ်ၼႃႇ။ ဢဝ်ဝႆႉတီႈၼႂ်းမိူင်းၶႄႇႁႃႉ ဢဝ်ပႃႇႁဵဝ်ႈၸဝ်ႈၶဝ်ဢဝ်ဝႆႉလႄႈ တၢင်ႇၵျေးၸူးဝႃႈ ပဵၼ်ဢၼ်ၵေႃႉၼႆႉၽူႈၵတ်ႉၶႅၼ်ႇ ပဵၼ်ၸိူင်ႉၼၼ်လႆႈယူႇႁႃႉ။ ပေႃးဢမ်ႇပဵၼ်လႆႈၼႃႇ ၵွပ်ႈဝႃႈၵၢၼ်ႁဵတ်းၸိူင်ႉၼႆၼႆႉၶႃႈၼႃႇ ႁဝ်းၶႃႈယွၼ်းလၢတ်ႈထိုင်ၼႃႇ ၸဝ်ႈၵွၼ်းၸိူင်းၼႆႉၶႃႈၼႃႇ ၸဝ်ႈၵွၼ်းၸိူင်း ၽူႈႁတ်းႁၢၼ် ၸဝ်ႈၼွႆႉၶဝ်ၸိူဝ်းၼႆႉၼႃႇ လုမ်ႈပႃႇႁဵဝ်ႈၸဝ်ႈၵွၼ်းၸိူင်း မီးဝႆႉယူႇတီႈၼႂ်းၼႄႇၸပ်းမိူင်းထႆးၶႃႈ တီႈဝဵင်းႁႅင်ၼၼ်ႉၼႆႉၶႃႈၼႃႇ တီႈလၵ်းတႅင်ႇၼၼ်ႉၼႆႉၶႃႈ ႁဝ်းၶႃႈႁၼ်မႃးၼႆႉ မၼ်းၸဝ်ႈတႅမ်ႈဝႆႉၶႃႈ ၼိုင်ႈ တၢင်းယိူင်းဢၢၼ်းႁဵတ်းသင် ၸူႉတုမ်တႆး ႁႂ်ႈလွတ်ႈလႅဝ်းၵွၼ်းၶေႃမိူင်းတႆး တေလႆႈဢုပ်ႉပိူင်ႇ တေလႆႈသိုပ်ႇ ပၢၼ်တေႃႇပၢၼ်ၼႃႇ ပိူၼ်ႈႁွင်ႉဝႃႈၶႃႈ ၵေႃႉတေႃႇၵေႃႉၼႃႇ ဢၼ်ပဵၼ်လွင်ႈလီၶႃႈ။ ဢၼ်ၸိူဝ်းဢမ်ႇလွင်ႈလီ မၼ်းၸဝ်ႈဢမ်ႇလူဝ်ႇသိုပ်ႇၼႃႇ ဢမ်ႇလူဝ်ႇသိုပ်ႇပႆၵႂႃႇတၢင်းၼႃႈၼႆၶႃႈ။ ၵွပ်ႈၸိူင်ႉၼၼ်လႄႈ ပေႃးပီႈၼွင်ႉ ပေႃးဝႃႈသွင်ႁူဝ်ၼႃႈယႂ်ႇ SSPP ၼႃႇ ယဝ်ႉၵေႃႈ TNLA ၶဝ် ပလွင်ၶဝ်သေၵေႃႈလီၼႃႇ ဢၼ်ပဵၼ်ယူႇ ဢၼ်ႁဵတ်းယူႇယၢမ်းမိူဝ်ႈလဵဝ်ၼႃႇ ၸုမ်းလႂ်သေၵေႃႈလီ ၽၢႆႇတၢင်းလႂ်သေၵေႃႈလီၼႃႇ ႁႂ်ႈတူၺ်းႁၼ်ထိုင်ၵူၼ်းမိူင်းၼႃႇ ႁႂ်ႈၸွႆႈလိူဝ်ၵူၼ်းမိူင်း ယႃႇပေႁၼ်တၢင်းမၢၵ်ႈမီးၼမ် ယႃႇပေယူႇၽၢႆႇၵူၼ်းဢၼ်ပိူၼ်ႈမၢၵ်ႈမီးသေယဝ်ႉလႄႈ ႁဵတ်းႁႂ်ႈ ဢၼ်ၸိူဝ်းၸုမ်းၶိူဝ်းတႆးႁဝ်းယင်းၵွတ်ႇၽၢၼ်ယူႇ ဢၼ်ၸဝ်ႈၶဝ်ႁဵတ်းယူႇယၢမ်းမိူဝ်ႈလဵဝ် မၼ်းပဵၼ်ၵၢၼ်ထႅင်ႈႁႅင်း ႁႂ်ႈပိူၼ်ႈလႆႈမိူင်း ႁႂ်ႈပိူၼ်ႈလႆႈၵႃႉၶၢႆၼႃႇ ႁႂ်ႈပိူၼ်ႈၶီႈၼဵၵ်းတဵၵ်းတဵင် ႁႂ်ႈပိူၼ်ႈႁဵတ်းၵူၼ်းတႆးႁဝ်းၽၢၼ်ယဝ်ႉၽၢၼ်ထႅင်ႈ ၵွတ်ႇယဝ်ႉၵွတ်ႇထႅင်ႈၵူၺ်းၼႆၶႃႈၼႃႇ။ သင်ၸိူဝ်ႉဝႃႈ မီးတူဝ်ၸႂ် မီးတြႃး မီးၽြႃးသင်ႇၶႃႇ မီးၼမ်ႉၸႂ် မီးၸေႇတၼႃႇ ပဵၼ်ၸဝ်ႈၶဝ်ယင်းပဵၼ်ၵူၼ်းယူႇၼႆၶႃႈ ၶိုၼ်းယွၼ်း ႁႂ်ႈပီႈၼွင်ႉၶဝ်ၼႃႇ ႁႂ်ႈၶုၵ်းၸႂ်လႆႈ ႁႂ်ႈႁူၼ်မႃးတူၺ်းထိုင်ပီႈၼွင်ႉတႆး ႁႂ်ႈႁူၼ်လင်မႃးတူၺ်းတႃႇတၢင်းယိူင်းဢၢၼ်းတၢင်းႁဵတ်းၸဝ်ႈၶဝ်သေဢိတ်းၼိုင်ႈၼႆၶႃႈၼႃႇ။ သင်ၸိူဝ်ႉဝႃႈ ဢၼ်ႁဝ်းၶႃႈလၢတ်ႈမႃးမိူဝ်ႈၼႆႉ ဢမ်ႇၸႂ်ႈသႄႉၼႄး ဢမ်ႇၸႂ်ႈဝႃႈ ၵႂႃႇဢူဝ်ႈပႆလႄႈ ႁဵတ်းႁႂ်ႈၸဝ်ႈၶဝ်လူႉသုမ်းၵႂႃႇၵေႃႈဢမ်ႇၸႂ်ႈ။ ၵူၺ်းၼႃႇဝႃႈ ဝၼ်းၼိုင်ႈမႃး မၼ်းတေလူႉသုမ်းၶႃႈ။ ၸၢတ်ႈပၢၼ် တူဝ်ၸႂ်ၸဝ်ႈၵဝ်ႇၼႃႇ ၸီးဝိတ်ႉတူဝ်ၸဝ်ႈၵဝ်ႇ မၼ်းတေလူႉသုမ်း မၼ်းတေတၢႆပႅတ်ႈ။ မိူဝ်ႈပႆႇတၢႆပႅတ်ႈၼၼ်ႉၼႆ ၶိုၼ်းႁူၼ်လင်ၼႆလႄႈ ႁဵတ်းတၢင်းလီပုၼ်ႈတႃႇတႆးဢိတ်းၼိုင်ႈ ပုၼ်ႈတႃႇမိူင်းတႆးဢိတ်းၼိုင်ႈ ပုၼ်ႈတႃႇၵူၼ်းဢၼ်ပဵၼ်ၽူႈႁတ်းၽူႈႁၢၼ် ဢၼ်လူႉတၢႆ ၸၢတ်ႈၼိုင်ႈလႄႈၸၢတ်ႈၼိုင်ႈ ပၢၼ်ၼိုင်ႈလႄႈပၢၼ်ၼိုင်ႈ တႃႇၵၢၼ်တေႃႇသူႈႁႂ်ႈလႆႈမိူင်းတႆး ႁႂ်ႈမီးတၢင်းယိူင်းဢၢၼ်း မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်းဢိတ်းၼိုင်ႈၼႃႇ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈၶဝ်ႈၶၢင်ႈၶႃႈၼႃႇ။ ၵွပ်ႈဝႃႈပိူၼ်ႈလုၵ်ႉဢွၵ်ႇမႃးဢုပ်ႇ ပိူၼ်ႈလုၵ်ႉဢွၵ်ႇမႃးလၢတ်ႈ ၼိုင်ႈ ၶတ်းသၢၼ်လွင်ႈယႃႈမဝ်းၵမ် ဢဝ်ၶိုၼ်းမိူင်းၸိုင်ႈတႆးႁႂ်ႈလွတ်ႈလႅဝ်းၼႃႇ ယဝ်ႉၵေႃႈ ႁူမ်ႈငမ်းၵူၼ်းမိူင်းႁႂ်ႈၶိုၼ်ႈယႂ်ႇမႂ်ႇသုင် ဢၼ်ၼႆႉၶျတ်းၸဵၼ်ၶႃႈၼႃႇ။ မိူဝ်ႈၼႆႉ ယွၼ်းတၢင်ႇထိုင် ပေႃးသင်ၸိူဝ်ႉဝႃႈ ပီႈၼွင်ႉ သွင်ၸုမ်းသၢမ်ၸုမ်း ဢၼ်မီးၵွင်ႈၵၢင်ႇ ဢမ်ႇလႅၵ်ႈလၢႆႈၼႆၵေႃႈ ၼိုင်ႈ ႁဵတ်းႁႂ်ႈၶႄႇမၢၵ်ႈမီး၊ သွင် တၢင်းတုၵ်ႉၶယၢပ်ႇၽိုတ်ႇ တေပဵၼ်ၵူၼ်းမိူင်းတႆးၼႃႇ။ ယဝ်ႉၵေႃႈ ယႃႇပေႁႂ်ႈၵၢၼ်ႁဵတ်းၵၢၼ်သၢင်ႈၸဝ်ႈၶဝ်ၸိူဝ်းၼႆႉ ႁႂ်ႈမၼ်းၵႂႃႇတူၵ်းႁွတ်ႈထိုင် ၼေႃႇတႅၼ်းၶိူဝ်းၶွင်ၸဝ်ႈၶဝ်။ ၵွပ်ႈမိူဝ်ႈၼႆႉ ၽႂ်ၵေႃႈဢမ်ႇၶႂ်ႈလႆႈၼႃႇ ဢၼ်ဢမ်ႇလီ ပေႃးလွင်ႈလီ ၵူၼ်းၵေႃႉလႂ်ၵေႃႈၶႂ်ႈလႆႈ။ မိူဝ်ႈၼႆႉ ယွၼ်းမႂ်ႇသုင် တၢင်ႇၵျေးၸူးတႄႉတႄႉၶႃႈ၊ မႂ်ႇသုင်ၶႃႈ မႂ်ႇသုင်ၶႃႈ ၸူမ်းၶႃႈ။ သင်ၸိူဝ်ႉဝႃႈ လၢတ်ႈလူၼ်ႉပူၼ်ႉလိူဝ် ဢၼ်လႂ်ဢမ်ႇၸႂ်ႈၼႆၵေႃႈ ယွၼ်းဝၢင်းၵႂၢင်ႈပၼ်ႁဝ်းၶႃႈသေၵမ်းၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈ ယိၼ်းၸူမ်းတၢင်ႇထိုင် ၵျေးၸူးၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈယူႇလီလွတ်ႈၽေးသေၵမ်းၶႃႈ။ မိူဝ်ႈၽုၵ်ႈမီးသင်မႃး ဢုပ်ႇဢူဝ်းၵၼ်ထႅင်ႈၶႃႈၼေႃႈ။ ယွၼ်းမႂ်ႇသုင်ၶႃႈ။